ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ၶႂ်ႈထိုင်မႃးဝၼ်းထူၼ်ႈသွင် ပီသႃႇသၼႃႇပုတ်ႉထ ၶမ်းလႃးပဵၼ်ၸဝ်ႈႁိူင်းပိူင်းသႂ်မႃး ဝႃႈလႆႈ 2569 ဝႃႇ လၵ်းၼီႈပီတႆး 2120 ၼီႈ ပီၵေႃးၸႃႇသၵ်ႉရဵတ်ႈ 1388 တူဝ် လိူၼ် 7 မိူင်း ၶိုၼ်ႈမႃးဝႃႈလႆႈယူႇ 13 ၶမ်ႈ၊ လိူၼ် 6 တႆး ၶိုၼ်ႈမႃးဝႃႈလႆႈယူႇ 14 ၶမ်ႈ။ ႁေႇမၼ်ႇတႃႇဢုတု ၶၢဝ်းမႆႈ ပီၶရိတ်ႉ ဝၼ်းထီႉ 29 လိူၼ်ဢေႇပရႄႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ဢၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈသွင် တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်းဝၢၼ်ႈလူမ်း ဢိူင်ႇမိူင်းလင်း ဝဵင်းၵဵင်းတုင် မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈ သၢင်ႈတိုဝ်းၵမ်တြႃးၵၼ်ၵႂႃႇ ၼႂ်းၶၢဝ်းယၢမ်းၵၢင်ဝၼ်း 1 မူင်း တေႃႇထိုင် 3 မူင်း ၼႂ်းၶၢဝ်းယၢမ်း 2 ၸူဝ်ႈမူင်း 2 ႁဝ်းၵေႃႈတေလႆႈဢွၼ်ၵၼ် ပႆၵႂႃႇၸူးသဵၼ်ႈတၢင်းၼိပ်ႉပၢၼ်ႇ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်။ လႄႈႁဝ်းပေႃးတေပိၵ်ႉဢပႄႇသီႇၽုမ်ႇမိ ဢၼ်ဢပႄႇသီႇၽုမ်ႇမိၼၼ်ႉ ပွင်ႇဝႃႈ ၶွႆပွၵ်ႈတၢင်းလင်၊ ဢၼ်ၵႂႃႇတၢင်းၼႃႈၼၼ်ႉ ႁွင်ႉဝႃႈ ၵၢၼ်ဢၼ်ႁဝ်း ၽႄႈတိုၼ်းၼၼ်ႉၼႃႇ ၽႄႈတိုၼ်းၺၢၼ်ႇပိင်ႇၺႃႇ ၵႂၢမ်းထႆးလႄႈ ၵႂၢမ်းမိူင်းၵႂၢမ်းၶိုၼ်ႈၼႆႉ ပိူၼ်ႈႁွင်ႉဝႃႈ ၸရိူၼ်းၼၼ်ႉၼႃႇ ၸရိူၼ်းဝိပတ်ႉသၼႃႇၼၼ်ႉၼႃႇ။ ပေႃးၵႂၢမ်းတႆးၼႆႉ ႁွင်ႉဝႃႈ ၽႄႈတိုၼ်းၺၢၼ်ႇပိင်ႇၺႃႇ။ ၼင်ႇႁိုဝ်လႄႈ ဢႃႇသဝ ဢႃႇသဝေႃး ဢၼ်တီႈမၼ်းမီးယူႇ ၼႂ်းဢေႃးၶလူင်သီႇမႄႈၼႆႉ ႁဝ်းပေႃးတေလႆႈပူၼ်ႉၵႂႃႇ ၽင်ႇလႂ်ၽင်ႇၼၼ်ႉၼႆၵေႃႈ မီးတီႈႁဝ်းၶတ်းၸႂ်ၵူၺ်းၼင်ႇၵဝ်ႇ။ ၸင်ႇဝႃႈ ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ ၵၢၼ်တြႃး ၵၢၼ်မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး ၼႆဝႃႈၼႆႉ တႄႉဝႃႈ ပုၼ်ႈတႃႇ ၸဝ်ႈသၢင်ႇ ၸဝ်ႈၸၢင်း ၸႂ်ႈၼႆႉ မၼ်းပဵၼ်ပုၼ်ႈတႃႇႁဝ်းႁႃးၵူႈၵေႃႉ မီးသုၼ်ႇလႆႈသုၼ်ႇပဵၼ်။ ၸဝ်ႈသင်ႇၶႃႇရႁၢၼ်းၵေႃႈ ၶႅၼ်းတေလႆႈႁဵတ်းတႄႉတႄႉၼၼ်ႉၼႃႇ။ မိူၼ်ၼင်ႇ ဢုပႃႇသၵ ဢုပႃႇသိၵႃႇ ပေႃႈသိၼ်မႄႈသိၼ် ယေႃးၵီႇယိင်းၸၢႆးၶဝ်ၼႆႉၵေႃႈ ၶႅၼ်းထုၵ်ႇလီႁဵတ်းတႄႉတႄႉၼၼ်ႉၼႃႇ ၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းမီးသုၼ်ႇလႆႈသုၼ်ႇပဵၼ်မိူၼ်ၵၼ်ၵူႈၵေႃႉ မၼ်းဝႃႈ ၽႂ်ႁဵတ်းၵေႃႈမၼ်းလႆႈ ဝႃႈလဵၵ်ႉလဵၵ်ႉဢွၼ်ႇဢွၼ်ႇ ဝႃႈၽူႈယိင်းၽူႈၸၢႆး ပေႃးႁဝ်းယင်းတိုၵ်ႉၼုမ်ႇတိုၵ်ႉၵမ်ၵေႃႈ တၢင်းၶတ်းၸႂ်ၼႆႉ မၼ်းတေၼမ် မၼ်းတေမီးႁႅင်းၼမ်လိူဝ်သေဢၼ်ႁဝ်းထဝ်ႈႁဝ်းၵႄႇ။ ၵွပ်ႈပိူဝ်ႈၼၼ်လႄႈ တင်ႈတႄႇဢႃႇယု 7 ၶူပ်ႇၵေႃႈ ႁဝ်းပေႃးမီးသုၼ်ႇလႆႈသုၼ်ႇပဵၼ် တႃႇတေႁဵတ်းၵၢၼ်လီယဝ်ႉၼႆႉ မၼ်းဢမ်ႇၸႂ်ႈဝႃႈ ၵၢၼ်တြႃးၼႆႉ ပဵၼ်ၵၢၼ်ၵူၼ်းထဝ်ႈ ဢမ်ႇၸႂ်ႈၼႆႉၼႃႇ။ ၵၢၼ်လုၵ်ႈဢွၼ်ႇ ပေႃးႁဝ်းႁဵတ်းၼႆၵေႃႈ မၼ်းၵေႃႈတေၸဵဝ်းထိုင်ဝႆးလိူဝ် ၵူၼ်းဢႃႇယုဢသၢၵ်ႈၼမ်။ မိူဝ်ႈၵႃႈပၢၼ်ပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ ၸဝ်ႈရႁၢၼ်းတႃႇၶဝ် ဢႃႇယု 7 ၶူပ်ႇ ပိူၼ်ႈၵေႃႈပဵၼ်ရႁၢၼ်းတႃႇၵွၼ်ႇ။ ၵွပ်ႈၼၼ် ၼႂ်းၵႄႈၵၢင်ဢၼ်ႁဝ်းႁဵတ်းၵၢၼ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၵေႃႉလႂ်ၵေႃႈ မၼ်းသိပ်းလိူဝ်လိူဝ်ၼႃႇ။ ၵေႃႈလႆႈဝႃႈ မီးသုၼ်ႇလႆႈသုၼ်ႇပဵၼ်မိူၼ်ၵၼ်ၵူႈၵေႃႉ။ ၵွပ်ႈၼၼ်လႄႈ ဢၼ်ႁဝ်းမႃးႁဵတ်းယူႇ ၸၢင်ႈတိုဝ်းၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ ၽႄႈတိုၼ်းၺၢၼ်ႇပိင်ႇၺႃႇ ပၢၵ်ႈၼႃႇ သဵၼ်ႈတႃႈသၢႆတၢင်း တီႈဢၼ်မၼ်းပဵၼ်တုၵ်ႉပဵၼ်ဢုင်ပဵၼ်ၼၢမ်ၼၼ်ႉၼႃႇ လႄႈ မၼ်းပေႃးတေၵႂႃႇငၢႆႈမႃးလူမ် ၼႆႉႁဝ်းမႃးၽိုၵ်းတႃႇတေပၢၵ်ႈ သဵၼ်ႈတႃႈသၢႆတၢင်း တီႈဢၼ်မၼ်းယၢပ်ႇ မီးလုၵ်းမီးဢုင်ဝႆႉၼႆၵေႃႈ ၼင်ႇႁိုဝ်လႄႈ မၼ်းပေႃးတေၵႂႃႇငၢႆႈမႃးငၢႆႈ။ ပိူင်မၼ်းပဵၼ်ၸိူင်ႉလႂ်ၼႆ မၼ်းမိူၼ်ၼင်ႇ မိူဝ်ႈၵူႈပွၵ်ႈၼႆႉၼႆႉ ႁဝ်းဝႃႈလုၵ်ႉဢဝ်တီႈ ႁဝ်းၶိုၼ်ႈမႃးတီႈထၢတ်ႈၸွမ်ၼၢၵ်ႈၼႆႉ မိူဝ်ႈၼၼ်ႉပႆႇသိူဝ်ႇၽိလမႄႇတူၺ်းလူး။ ပေႃးပဵၼ်ၶၢဝ်းယၢမ်းၽူၼ်မႃးၼၼ်ႉ ၵႃးမၼ်းၵႆႉၶမ်။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ ႁဝ်းႁဵတ်းၵၢၼ်တြႃးၼႆႉ ပေႃးႁဝ်းဢမ်ႇမီးပိုၼ်ႉထၢၼ်သိူဝ်ႇဝႆႉၼႆၵေႃႈ မၼ်းတေယၢပ်ႇၼၼ်ႉၼႃႇ။ ၵႃးၵေႃႈၶိုၼ်ႈယၢပ်ႇ ၵူၼ်းၵေႃႈၶိုၼ်ႈယၢပ်ႇၼၼ်ႉၼႃႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ႁဝ်း ပေႃႈဢွၵ်ႇမႄႈဢွၵ်ႇၶဝ်ၼႆႉ ၸင်ႇတေလႆႈ သိုပ်ႇၵၼ်ႁဵတ်းသဵၼ်ႈတႃႈသၢႆတၢင်း တီႈလႂ်မၼ်းယၢပ်ႇ တီႈလႂ်မၼ်းၶိုၼ်ႈလွႆလႄႈယၢပ်ႇဝႆႉၼႆၵေႃႈ ႁဝ်းၵေႃႈဢွၼ်ၵၼ်သိုပ်ႇသဵၼ်ႈတႃႈသၢႆတၢင်းမႃး တီႈၵၢင်လွႆလႄႈ ၵႃးၵႆႉၶမ်လႄႈသင် ၵႆႉမိုၼ်ႈလႄႈသင် ၵႆႉလူမ်ႉလႄႈသင်ၼႆႉ မိူၼ်ၼၼ်ၼင်ႇၵဝ်ႇ ၵၢၼ်ႁဝ်းႁဵတ်းၵၢၼ်တြႃးၼၼ်ႉၼႆၵေႃႈ တီႈလႂ်မၼ်းယၢပ်ႇၼႆႉ ႁဝ်းလူဝ်ႇႁဵတ်းႁႂ်ႈမၼ်းငၢႆႈဢွၼ်တၢင်း။ ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈ ၵၢၼ်ႁဝ်းၸၢင်ႈတိုဝ်းၵမ်တြႃးၼႆႉၵေႃႈ မိူၼ်ၼၼ်။ ယႃႇပေၵူဝ်တၢင်းတုၵ်ႉၶၼႆႉ ဢီႈသင်ၵေႃႈ မၼ်းတေလႆႈတုၵ်ႉၶဢွၼ်တၢင်းဢႃႈ။ ႁဝ်းႁဵတ်းပၢႆးမၢၵ်ႈမီးလီပဵၼ်ၵေႃႈ ပေႃးႁဝ်းပျေႃႇၼႆ ဝၢႆးမႃးတေတုၵ်ႉၶ၊ ပေႃးႁဝ်းပျေႃႇႁူဝ်လူင်ငဝ်ႈပိုင်းမၼ်းၼၼ်ႉ။ ပေႃးႁဝ်းတုၵ်ႉၶဝႆႉ မိူဝ်ႈႁူဝ်ပိုင်းမၼ်းၼႆႉ ဝၢႆးမႃးႁဝ်းတေသႃႇ။ မိူဝ်ႈႁဝ်းယင်းတိုၵ်ႉမီးဝႃႇမီးႁႅင်း ယင်းတိုၵ်ႉႁဵတ်းလႆႈပဵၼ်လႆႈယူႇၼႆၼႆႉၵေႃႈ ႁဝ်းလူဝ်ႇၽိုၵ်းႁႂ်ႈႁဵၼ်းႁူႉယူႇၼမ်ၼမ်။ ၵွပ်ႈၼၼ်ၼႆႉ ပုတ်ႉထၵမ်းၽြႃးပဵၼ်ၸဝ်ႈၵေႃႈ ႁေႃးဝႆႉယူႇဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉတေႁၼ်ၽြႃး။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၵူဝ်တုၵ်ႉၶ ၵူဝ်ၸဵပ်းၵေႃႈ ႁဝ်းဢမ်ႇႁၼ်တြႃးလႆႈၼၼ်ႉၼႃႇၼေႃႈ။ ပေႃးႁဝ်းတူၺ်းၸဵပ်း ပေႃးၸဵဝ်းမၼ်းၸဵဝ်းသုတ်းၸဵဝ်းသဵင်ႈ ပေႃးႁဝ်းႁပ်ႉဢဝ်တိၵ်းတိၵ်းၵေႃႈ သဵင်ႈၼင်ႇၵဝ်ႇ။ ဢၼ်ၸဵပ်းတုၵ်ႉၶၼႆႉၵေႃႈ ပေႃးမၼ်းမႃးယဝ်ႉၼႆၵေႃႈ ပေႃးႁဝ်းသမ်ႉပၢႆႈမၼ်းယူႇတိၵ်းတိၵ်း မိူၼ်ႁဝ်းႁုင်ၶဝ်ႈဢႃႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼၼ်ႉၼႃႇ။ မိူဝ်ႈဢၼ်ၶဝ်ႈတေသုၵ်းၼၼ်ႉၼႆၵေႃႈ ႁဝ်းတေလႆႈသူၼ်းၾႆးႁႂ်ႈမၼ်းလုၵ်ႉလုၵ်ႉ။ မိူဝ်ႈဢၼ်မၼ်းယင်းတိုၵ်ႉလုၵ်ႉယူႇၼၼ်ႉ ၼမ်ႉမၼ်းတိုၵ်ႉၽူတ်ႉယူႇၼၼ်ႉၼႆ ႁဝ်းသမ်ႉဢဝ်လူင်းတိၵ်းတိၵ်းၵေႃႈ ဢဝ်မေႃႈမၼ်းလူင်းတိၵ်းတိၵ်းၵေႃႈ ၶဝ်ႈၼႆႉမၼ်းသုၵ်းႁေပွၵ်ႈဢႃႈ လႆႈၵိၼ်ၶဝ်ႈသၢၼ်ယူႇတိၵ်းတိၵ်းၼႃႇ။ မၼ်းၶိုင်ႈၶိုင်ႈၵၢင်ၵၢင်ၼၼ်ႉၼႃႇၼေႃႈ၊ ႁဵတ်းသင်ၵေႃႈ ဢမ်ႇထိုင်တီႈထိုင်တၢင်းၼၼ်ႉၼႃႇ။ မိူၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼၼ်ႉၵေႃႈ ဢမ်ႇႁဵတ်းထိုင်တီႈထိုင်တၢင်းၼၼ်ႉၼႃႇ၊ ႁဵတ်းႁၢင်ႉႁၢင်ႉ ႁဵတ်းၶၢတ်ႇၶၢတ်ႇ ပုတ်းပုတ်းၶၢတ်ႇၶၢတ်ႇ ဢမ်ႇသိုပ်ႇၵၼ်ၼၼ်ႉၼႃႇ။ ပေႃးပဵၼ်ၼၼ်ၵေႃႈ တြႃးၼႆႉ မၼ်းတေပဵၼ်ၶိုင်ႈလိပ်း ၶိုင်ႈသုၵ်းပႅတ်ႈဢႃႈ။ မိူၼ်ၼၼ်ၼင်ႇၵဝ်ႇ ယူႇလၢႆလႄႈ ႁဝ်းဢမ်ႇၶႂ်ႈမၼ်းပဵၼ်ၸိူင်ႉၼၼ်၊ သုၵ်းႁႂ်ႈမၼ်းပေႃးသုၵ်း ႁႂ်ႈပေႃးလႆႈၵိၼ်လႆႈလီလီ။ ၸွပ်ႇပိူဝ်ႈၼၼ်ၼႆ ဢၼ်ႁဝ်းမႃးၼင်ႈတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပိူင်လူင်မၼ်းတႄႉ ဢၼ်ပွင်ႇပွင်ႇ ဢၼ်ႁူႉဢမ်ႇႁူႉတႄႉၵေႃႈ ဢဝ်ဝႆႉၵမ်းၼိုင်ႈၵွၼ်ႇ၊ ႁပ်ႉလႆႈဢမ်ႇႁပ်ႉလႆႈတႄႉၼႆၵေႃႈ ဢဝ်ဝႆႉၵမ်းၼိုင်ႈၵွၼ်ႇ။ ၵူၺ်းၵႃႈ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ပဵၼ်ႁိုဝ်မႃးၵေႃႈယဝ်ႉယဝ်ႉ ႁဝ်းလူဝ်ႇႁတ်းၸုၼ်ႉၽႃႈဝၢင်း။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ဢမ်ႇၸႂ်ႈဝႃႈၼမ်သင်။ ႁဝ်းၸုၼ်ႉလူႇၶၼ်ႇထႃႇႁႃႈပိူင် ပၼ်ၽြႃး တြႃး သင်ႇၶႃႇယဝ်ႉၼႆ ဢမ်ႇၵပ်းၵၢႆႇသင်ၵပ်းႁဝ်း ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ။ ဢၼ်ၼႆႉလႄႈဝႃႈ မၼ်းပဵၼ်ပိူင်လူင်မၼ်း။ ဢၼ်ႁဝ်းမေႃဝူၼ်ႉဝၢင်းၸိူင်ႉၼႆၼႆႉ ပေႃးဢဝ်ၼႂ်းပႃႇရမီႇ 10 ပိူင်ဝႃႈလႆႈ ၼိုင်ႈ မၼ်းၶဝ်ႈမႃးၼႂ်းဝီႇရိယပႃႇရမီႇ ၼဵၵ်ႉၶမပႃႇရမီႇ သဵတ်ႈၸႃႇပႃႇရမီႇ ဢထိထႃႇၼပႃႇရမီႇ ၶၼ်ႇတီႇပႃႇရမီႇ ၼႂ်းႁႃႈတူဝ်ၼႆႉၵမ်းလဵဝ်။ ဢၼ်ၼၼ်ႉႁဝ်း ဢမ်ႇႁႂ်ႈဢထိထၢၼ်ႇႁဝ်းလူႉ ဢမ်ႇႁႂ်ႈႁဝ်း ၶႂ်ႈပိုၼ်ႉၶႂ်ႈၼုင် ၶႂ်ႈတူင်ႉၶႂ်ႈၶၢႆႉ ဢမ်ႇၶႂ်ႈလုၵ်ႉၶႂ်ႈပၢႆႈၼႆႉ ပေႃးႁဝ်းယူႇလႆႈၼႂ်းၶၢဝ်းတၢင်း 2 ၸူဝ်ႈမူင်းၵူၺ်းၵေႃႈ ၼႂ်းပႃႇရမီႇ 10 ပိူင်ၼႆႉ မၼ်းလႆႈၵႂႃႇတင်းႁႃႈပိူင်ၵမ်းလဵဝ်။ လိူဝ်သေၼၼ်ႉ ႁဝ်းဢဝ်ၺၢၼ်ႇပိင်ႇၺႃႇ ႁဝ်းဝူၼ်ႉထတ်းသၢင်တူၺ်း ဢၼ်လႂ်တႄႉ ဢၼ်လႂ်မၢၼ်ႇ ဢၼ်လႂ်မႅၼ်ႈ ဢၼ်လႂ်ထုၵ်ႇတီႈဝူၼ်ႉ ဢၼ်လႂ်သမ်ႉထုၵ်ႇတီႈဝူၼ်ႉ ဢၼ်လႂ်သမ်ႉထုၵ်ႇတီႈၽႃႈ ဢၼ်လႂ်သမ်ႉထုၵ်ႇတီႈၽႃႈၼၼ်ႉ ဢၼ်ၼႆႉမၼ်းပဵၼ်ၺၢၼ်ႇပိင်ႇၺႃႇ တၢင်းႁၼ်မၢၼ်ႇမႅၼ်ႈ ၼႆႉႁွင်ႉဝႃႈ ပိင်ႇၺႃႇပႃႇရမီႇ။ ဢၼ်ၼႆႉၵေႃႈ လႆႈၸွမ်းၵမ်းလဵဝ်၊ ႁဝ်းၼင်ႈမိူဝ်ႈလႂ်မိူဝ်ႈၼၼ်ႉၵေႃႈ ႁဝ်းၵေႃႈလႆႈၸွမ်းၵမ်းလဵဝ်၊ ဢမ်ႇလူဝ်ႇၸႂ်ႉၶၢဝ်းယၢမ်း ဢမ်ႇလူဝ်ႇၸႂ်ႉပဵၼ်ပီပဵၼ်လိူၼ်ပဵၼ်ဝၼ်းၸႂ်ၼႆ။ ၼင်ႈမိူဝ်ႈလႂ်ၵေႃႈ ႁဝ်းၵေႃႈတိုၼ်းမီးပႃႇရမီႇတဵမ်ထူၼ်ႈ မိူၼ်ၼင်ႇၼမ်ႉဢႃႈ။ မၼ်းတုင်းယူႇၵူႈဝၼ်းဝၼ်းၼႃႇ မၼ်းလူင်းမႃးၼမ်သေတႃႉၼႆၵေႃႈ ဝၼ်းၼိုင်ႈမိၵ်ႉမိၵ်ႉမိၵ်ႉၵေႃႈ ယင်းမေႃတဵမ်ၼင်ႇၵဝ်ႇ။ မိူၼ်ၼၼ်ၼင်ႇၵဝ်ႇ။ ယၢင်ႇၵေႃႈ မီးတီႈႁဝ်းႁဵတ်းဢဝ် မီးတီႈႁဝ်းၽိုၵ်းဢဝ်ၼင်ႇၵဝ်ႇ။ ယူႇလႄႈ မၼ်းတေတူၵ်းမႃးၼိူဝ်ၵၢင်ႁၢဝ်ၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ပေႃးႁဝ်းဢမ်ႇႁဵတ်း ဢမ်ႇၽိုၵ်း ဢမ်ႇၸၢင်ႈ ဢမ်ႇတိုဝ်းၵမ်ဢဝ်တႄႉၵေႃႈ မၼ်းၵေႃႈဢမ်ႇထိုင်ဢမ်ႇႁွတ်ႈၼင်ႇၵဝ်ႇ။ မိူၼ်ႁဝ်းတေလုၺ်းၵႂႃႇတၢင်းၾင်ႇပုၼ်ႉၼႃႇ ပေႃးႁဝ်းသမ်ႉယူႇလႄႈ မွင်းႁိုင်မႃးႁႃႁဝ်းတႄႉ ဢမ်ႇပဵၼ်လႆႈ။ ႁဝ်းတေလႆႈလုၺ်းႁႃမၼ်း ၸင်ႇတေၵႂႃႇထိုင်လႆႈ။ မိူၼ်ၼၼ်ၼင်ႇၵဝ်ႇ ၵၢၼ်တြႃးၼႆႉၵေႃႈ မၼ်းမီးတီႈႁဝ်းၽိုၵ်းႁဝ်းၸၢင်ႈ ႁဝ်းတိုဝ်းၵမ်ဢဝ်။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၸင်ႇတေလႆႈမႃးသွၼ်လၢႆးၸၢင်ႈတိုဝ်းၵမ်ၵၼ်။ ပိူင်လူင်မၼ်းၼႆႉ တေလႆႈႁဵတ်းၸိူင်ႉႁိုဝ် တေလႆႈမေႃဝႆႉဝၢင်းၸႂ်ၸိူင်ႉႁိုဝ် ၼင်ႇႁိုဝ်လႄႈ မၼ်းတေၸဵဝ်းထိုင်ဝႆးၼၼ်ႉၼႆၵေႃႈ လၢႆးၼင်ႈႁဝ်းၼႆႉၵေႃႈ ၼင်ႇႁိုဝ်လႄႈ ပေႃးၼင်ႈဢဝ် မၼ်းတေၸဵပ်းဝႆး တုၵ်ႉၶဝႆးၼၼ်ႉ ယူႇလႆႈၼႆႉ ပေႃးႁဝ်းၼင်ႈထမ်ႇမတႃႇ ယူဝ်းယူဝ်းၼႆၵေႃႈ ဢဝ်တၢင်ႇၼၼ်ႉၼႃႇၼေႃႈ၊ ဢဝ်ၶႃႁဝ်းတၢင်ႇသုင်ဢိတ်းၼိုင်ႈ၊ ယႃႇပေဝၢင်းတႅမ်ႇ ပေႃးမၼ်းၸဵပ်းၼႃႇ။ ဢမ်ႇၸႂ်ႈဝႃႈ ၼင်ႈတြႃးၼႆႉ ပေႃးၼင်ႈ 2-3 ၸူဝ်ႈမူင်းတႄႉ မၼ်းၸဵပ်းလူး ၼင်ႈလႆႈယူႇ၊ ဢၼ်ၼၼ်ႉ မၼ်းဢမ်ႇၸႂ်ႈပဵၼ်လမ်ႇလွင်ႈ။ ပေႃးမၼ်းဢမ်ႇႁၼ်ၸဵပ်းၵေႃႈ မၼ်းဢမ်ႇႁၼ်ဢႃႈ။ သဵတ်ႈၸႃႇတြႃး ဢၼ်ဝႃႈတုၵ်ႉၶ ဢၼ်ဝႃႈၼႆႉ မၼ်းဢမ်ႇပႆႇပွင်ႇ။ ပေႃးမိူဝ်ႈလႂ်ႁၼ်ၸဵပ်းႁၼ်တုၵ်ႉၶမႃးၵွၼ်ႇ မၼ်းၸင်ႇတေပဵၼ်သဵတ်ႈၸႃႇတြႃး ဢၼ်မၢၼ်ႇမႅၼ်ႈတႄႉ။ ပေႃးမၼ်းႁၼ်ၵဝ်ယဝ်ႉ ၸင်ႇတေႁူႉဝႃႈ ပေႃးမၼ်းႁၼ်ၸဵပ်းယဝ်ႉ မၼ်းၸင်ႇတေႁၼ်ၵဝ်။ ဢၼ်ၸဵပ်းၼႆႉ ပဵၼ်ဢၵျူဝ်းတုၵ်ႉၶ၊ ဢၼ်ၵဝ်ၼႆႉ ပဵၼ်ဢၵျွင်းတုၵ်ႉၶ။ ၵွပ်ႈပိူဝ်ႈၼၼ် ပေႃးႁၼ်ၵဝ်ၵေႃႈႁၼ်ၸဵပ်း၊ ပေႃးႁၼ်ၸဵပ်းၵေႃႈႁၼ်ၵဝ်၊ ပေႃးဢဝ်တီႈယမ်ယမ်မၼ်းဝႃႈ မၼ်းဢမ်ႇလူဝ်ႇႁႃၵႆ ဢမ်ႇလူဝ်ႇႁႃႁႂ်ႈမၼ်းသေၶၢဝ်းသေယၢမ်းၼင်ႇ ၵွပ်ႈပိူဝ်ႈမၼ်းၵိုၵ်းၸွမ်းၵၼ်ၼႃႇ။ ၵဝ်လႄႈၸဵပ်း ၸဵပ်းလႄႈၵဝ်ၼႆႉ မၼ်းပဵၼ်ဢၵျွင်းလႄႈဢၵျူဝ်း ပဵၼ်တူဝ်သမုတယသဵတ်ႈၸႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင်တင်းသဵင်ႈၼႆႉ ပဵၼ်ၵဝ်ၼၼ်ႉၵမ်းလဵဝ်။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ ပဵၼ်ၽွၼ်းဢၵျူဝ်းတုၵ်ႉၶ ႁွင်ႉဝႃႈတုၵ်ႉၶသဵတ်ႈၸႃႇၼၼ်ႉၵမ်းလဵဝ်ဢႃႈ။ ၵေႃႈၼႆ ပေႃးႁၼ်ၵဝ်ၸဵပ်း ၸဵပ်းၵဝ်ယဝ်ႉၼႆၵေႃႈ ဢဝ်တီႈဢၼ်ဢမ်ႇမီးၵဝ်ဢွၵ်ႇ။ ဢၼ်ဢမ်ႇမီးၵဝ်ဢွၵ်ႇၼၼ်ႉ ပဵၼ်သင်၊ ပဵၼ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇ မၼ်းပဵၼ်သင်၊ ပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၵဝ်၊ ဢမ်ႇမီးၵဝ်၊ ၸဵပ်းၵေႃႈ ဢမ်ႇၸႂ်ႈၵဝ်၊ ၵဝ်ၼၼ်ႉၵေႃႈ ဢမ်ႇမီး။ ပေႃးမၼ်းမီးၵဝ် မၼ်းဢမ်ႇလူဝ်ႇၸဵပ်း။ ပေႃးဝႃႈမၼ်းမီးၸဵပ်း မၼ်းဢမ်ႇလူဝ်ႇမီးၵဝ်ၼႆ ၵွပ်ႈပိူဝ်ႈမၼ်းမီးၵဝ် ၸင်ႇလႆႈမီးၸဵပ်း၊ ၵွပ်ႈပိူဝ်ႈမီးၸဵပ်း ၸင်ႇလႆႈမီးၵဝ်။ ပေႃးဢမ်ႇမီးၵဝ်ၵေႃႈ ၸဵပ်းၼၼ်ႉၵေႃႈ ဢမ်ႇမီး။ ပေႃးဢမ်ႇမီးၸဵပ်းၵေႃႈ ၵဝ်ၵေႃႈ မၼ်းဢမ်ႇမီးဢႃႈ။ ၵွပ်ႈပိူဝ်ႈယင်းတိုၵ်ႉမီးၸဵပ်း ၵူဝ်ၸဵပ်း ယင်းပွင်ႇဝႃႈ တိုၵ်ႉၵူဝ်ၵဝ်ယူႇ၊ ၵဝ်ၵူဝ်ၽိူဝ်ႉၵဝ် ၵဝ်ၵူဝ်ၽီၵဝ်ယူႇ။ ယူႇလႆႈလႄႈ ဢၼ်ႁဝ်းၵူဝ်မၼ်းၼႆႉ မိူၼ်ႁဝ်းၵူဝ်ၽိူဝ်ႉၵူဝ်ၽီႁဝ်းၶိုၼ်းၼႃႇ။ ၵွပ်ႈပိူဝ်ႈၼၼ် ႁဝ်းသမ်ႉၶိုၼ်းတေႃႇဢဝ်ၼမ်ႉမိူၵ်ႈ ဢဝ်ၽိူဝ်ႉဢဝ်ၽီ တင်းၼူဝ် တင်းတူဝ်တင်းၼႂ်းႁဝ်းဢွၵ်ႇ။ တီႈတႄႉ ဢၼ်ၸမ်ၸမ်ၼႆႉ မၼ်းယူႇတီႈလႂ်၊ မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉၵမ်းလဵဝ်။ ပေႃးႁဝ်းၼင်ႈၵႂႃႇၼႆတႄႉၵေႃႈ မၼ်းတိုၼ်းမီးလွင်ႈတၢင်းၸဵပ်းၵႅၼ်ႇ တွင်ႉတွၼ်ႈၼႂ်းသၼ်ႇၼႆႉ မၼ်းတိုၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵမ်းလဵဝ်ဢႃႈ။ ၵွပ်ႈၼၼ်လႄႈ ပိူင်လူင်မၼ်းတႄႉၼႆႉၵေႃႈ ၸွင်ႇဝႃႈ လၢႆးၼင်ႈႁဝ်းၼႆႉ ပဵၼ်ဢၼ်လမ်ႇလွင်ႈလိူဝ်ပိူၼ်ႈတီႈသုတ်း တႃႇတေႁၢင်ႈႁႅၼ်း တႃႇႁဝ်းတေသိုပ်ႇၶၢဝ်းတၢင်းၼၼ်ႉၼႆႉ ႁဝ်းလူဝ်ႇႁႃတီႈယူႇတီႈသဝ်းၼႆႉ ႁဝ်းလူဝ်ႇႁႃၶိူင်ႈ ပေႃးပဵၼ်မဵဝ်းဢၼ်ၽၢႆးႁိူဝ်းၼႆႉၵေႃႈ လူဝ်ႇႁၢင်ႈႁႅၼ်းႁိူဝ်းႁဝ်းဝႆႉလီလီၼၼ်ႉ။ ပေႃးဝႃႈပဵၼ်မဵဝ်းလူတ်ႉမဵဝ်းၵႃးၼႆႉၵေႃႈ လူဝ်ႇတူၺ်းၵႃးႁဝ်းလီလီ လူဝ်ႇသႂ်ႇၼမ်ႉမၼ်းတဵမ်တဵမ် လူဝ်ႇမီးၵူၼ်းႁေႃႈ။ ပေႃးမီးၵူၼ်းႁေႃႈယဝ်ႉၼႆၵေႃႈ လူဝ်ႇႁူႉၸၵ်းသဵၼ်ႈတၢင်းမၼ်းၼႃႇ ၸင်ႇတေၵႂႃႇလႆႈ။ ႁဝ်းတေဢဵၼ်းၼၢၼ်းၵႂႃႇတီႈလႂ်တီႈၼိုင်ႈၵေႃႈ ၸင်ႇတေႁွတ်ႈလႆႈ။ ၸွင်ႇဝႃႈ ဢၼ်ၸဵပ်းၵႅၼ်ႇတွင်ႉတွၼ်ႈၼႂ်းသၼ်ႇၼႆႉ မၼ်းမိူၼ်ၼင်ႇၼမ်ႉမၼ်းၵႃးၼၼ်ႉၼႃႇ။ ပေႃးဢမ်ႇမီးၼမ်ႉမၼ်းၼၼ်ႉဝႃႈတႄႉၵေႃႈ ဢမ်ႇၸၢင်ႈၵႂႃႇလႆႈၼင်ႇၵဝ်ႇ။ ပေႃးပဵၼ်မဵဝ်းၵႃးဢၼ်သႂ်ႇၼမ်ႉမၼ်းၼေႃႈ ပေႃးပဵၼ်မဵဝ်းၵႃးဢၼ်ၸႂ်ႉၾႆးၾႃႉၼႆၵေႃႈ သမ်ႉတေလႆႈၶျၢတ်ႉၾႆးမၼ်းၼင်ႇၵဝ်ႇၼေႃႈ။ ပေႃးဢမ်ႇမီးၾႆးၵေႃႈ သမ်ႉဢမ်ႇၸၢင်ႈၵႂႃႇၼင်ႇၵဝ်ႇ။ ႁဝ်းဝႃႈဢၼ်လႂ်ၵေႃႈလီ ၸွင်ႇဝႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ ဢၼ်မၼ်းၸဵပ်းၵႅၼ်ႇတွင်ႉတွၼ်ႈၼႂ်းသၼ်ႇၼႆႉ မၼ်းမိူၼ်ၼမ်ႉမၼ်း။ ၵွပ်ႈပိူဝ်ႈၼၼ် ပေႃးမႃးၼင်ႈတြႃးၼႆႉလႄႈ မၼ်းၸဵပ်းၼႃႇ မၼ်းၶၢၼ်ၸႂ်ၼႃႇလူး ၼင်ႈႁိုင်လႆႈ ဢမ်ႇၶၢမ်ႇလႆႈ ၸိူင်ႉၼႆၼၼ်ႉၼႃႇ။ ပေႃးၼင်ႈထမ်ႇမတႃႇယူဝ်းယူဝ်းတႄႉၵေႃႈ ၼင်ႈၶၢမ်ႇလႆႈယူႇ။ ၼႆႉ မၼ်းဢမ်ႇၸႂ်ႈပဵၼ်ဢၼ်လမ်ႇလွင်ႈ ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ဢၼ်လမ်ႇလွင်ႈၼႆႉ ပေႃးႁဝ်းၼင်ႈၵမ်းလဵဝ်ၵေႃႈ ႁႂ်ႈမၼ်းပေႃးၸဵပ်း ႁႂ်ႈမၼ်းပေႃးႁၼ်တုၵ်ႉၶၵမ်းလဵဝ်။ ႁဝ်းလူဝ်ႇၶၢမ်ႇယၢပ်ႇ ၶၢမ်ႇတုၵ်ႉၶၼၼ်ႉၼႃႇ။ ပေႃးဝႃႈမၼ်းၸဵပ်း မၼ်းမႃး မႃးတိၵ်းတိၵ်းၵေႃႈ မၼ်းတေၸဵဝ်းမႃးၵေႃႈ ၸဵဝ်းသုတ်းဢႃႈ။ ပေႃးၼၢၼ်းမႃးၵေႃႈ ၼၢၼ်းသုတ်းဢႃႈ ၼၢၼ်းသဵင်ႈဢႃႈ။ ပေႃးၸဵဝ်းမႃးၵေႃႈ ၸဵဝ်းသုတ်း ၸဵဝ်းသဵင်ႈ။ မိူၼ်ၼၼ်ၼင်ႇၵဝ်ႇ တုၵ်ႉၶၼႆႉၵေႃႈ ပေႃးမၼ်းမႃးမူတ်းမူတ်းၼႆၵေႃႈ မၼ်းပႆႇသဵင်ႈဢႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းၼင်ႈၼႆႉ ၼင်ႈႁႂ်ႈမၼ်းမႃးဝႆးဝႆး ၼင်ႈႁႂ်ႈမၼ်းသုတ်းဝႆးဝႆး ၼင်ႈႁႂ်ႈမၼ်းသဵင်ႈဝႆးဝႆးၼၼ်ႉၼႃႇ။ ပေႃးမၼ်းသုတ်းမၼ်းသဵင်ႈယဝ်ႉၼႆၵေႃႈ မၼ်းၸင်ႇတေယဝ်ႉဢႃႈ။ ပေႃးမၼ်းပႆႇသုတ်းပႆႇသဵင်ႈၵေႃႈ မၼ်းတေမႃးဢဝ်တိၵ်းတိၵ်းဢႃႈ။ ႁူဝ်မႃးၵေႃႈ ႁၢင်ထႅင်ႈၼၼ်ႉၼႃႇ။ ပေႃးဢမ်ႇသႂ်ႇထႅင်ႈၵေႃႈ ဢမ်ႇမီးယဝ်ႉ။ ပေႃးဝႃႈယင်းတိုၵ်ႉမီးႁူဝ်မႃးၵေႃႈ မၼ်းတိုၵ်ႉႁႅင်ႈလႆႈဢႃႈ။ ၼမ်ႉၼွင်ၼၼ်ႉ ၼမ်ႉၵိလေႇသႃႇလူင်ၼၼ်ႉ မၼ်းတိုၵ်ႉတဵမ်ဝႆႉယူႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈငဝ်ႈမၼ်း ငဝ်ႈၼမ်ႉမၼ်းၼႆႉ မၼ်းယင်းပႆႇပိတ်းတိူဝ်ႉလႄႈ မၼ်းယင်းတိုၵ်ႉမီးႁူးၼမ်ႉမႃးယူႇ။ ၼွင်ႁူၺ်ႈၼႆႉၵေႃႈ မၼ်းၵေႃႈယင်းတိုၵ်ႉၵိုၼ်းယူႇၼၼ်ႉၼႃႇ။ ႁဝ်းၵႂႃႇၶၢင်ႇၼွင်ၵေႃႈႁိုဝ်ၵေႃႈ ပေႃးဝႃႈၽူၼ်မႃးၼမ်ႉမႃးၼႆၵေႃႈ သမ်ႉတဵင်ၶိုၼ်းၵၼ်ၼင်ႇၵဝ်ႇ။ မိူၼ်ၼၼ်ၼင်ႇၵဝ်ႇ ယႃႇပေၶႂ်ႈမုင်ႈမွင်းႁႂ်ႈၸဵပ်းႁၢႆ၊ ယႃႇပေမုင်ႈမွင်းႁႂ်ႈဢၼ်ၸဵပ်းဢၼ်ၵႅၼ်ႇၼၼ်ႉႁၢႆ။ ဢၼ်ၸဵပ်းၵႅၼ်ႇတွင်ႉတွတ်ႇၼႆႉသၢၼ်ၼႆႉ မၼ်းပဵၼ်ၽွၼ်းဢၵျူဝ်း ပဵၼ်တူဝ်တုၵ်ႉၶၼႆၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈ မၼ်းယွၼ်ႉပိူဝ်ႈၸဵပ်းပိူဝ်ႈသႅပ်ႇလႄႈ ဢမ်ႇၸႂ်ႈ။ ယွၼ်ႉပိူဝ်ႈမၼ်းမီးဢၵျွင်းမၼ်း မီးႁဵတ်ႇမၼ်း။ တူဝ်သမုတယသဵတ်ႈၸႃႇၼႆႉ ပဵၼ်ႁဵတ်ႇမၼ်း။ ႁဵတ်ႇမၼ်းၼႆႉ ပဵၼ်ၵဝ်ၼၼ်ႉၵမ်းလဵဝ်ဢႃႈ။ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉၵမ်းလဵဝ်။ ဢၼ်ၼႆႉ ယၢၵ်ႈတူၺ်းလီလီ။ ႁဝ်းၼင်ႈယူႇ ဢၼ်ႁဝ်းယုမ်ႇဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်ၼႆႉ ၸွင်ႇမၼ်းမႅၼ်ႈတႄႉႁိုဝ်ၼႆ။ ပေႃးဝႃႈမၼ်းမႅၼ်ႈတႄႉ ဢၼ်မၼ်းၸဵပ်းၵူၼ်ႈၶိုၼ်ႈယူႇမိူဝ်ႈလဵဝ် ၸဵပ်းၶႃလႄႈသင် ၸဵပ်းတွင်ႉလႄႈသင် ၸဵပ်းဢႅဝ်လႄႈသင် ၸဵပ်းႁူဝ်လႄႈသင် ၸဵပ်းတူဝ်ယူႇၼႆႉလႄႈသင်ၼႆ ႁႂ်ႈမၼ်းႁၢႆၵမ်းလဵဝ်။ ပေႃးမၼ်းပဵၼ်ၶွင်ႁဝ်း တွင်ႉၸဵပ်းၼႆၵေႃႈ တွင်ႉႁၢႆၵမ်းလဵဝ်လႄႈ ယႃႇပေၸဵပ်း။ ႁူဝ်ၶႆႈၼႆၵေႃႈ ႁူဝ်ႁၢႆၵမ်းလဵဝ်လႄႈ ယႃႇပေၸဵပ်း ယႃႇပေၶႆႈ။ တူဝ်ႁဝ်းဢၼ်ၵူၼ်ႈၶိုၼ်ႈၼၼ်ႉၼႆၵေႃႈ ႁၢႆၵမ်းလဵဝ်လႄႈ ယႃႇပေမီးလူမ်းၵူၼ်ႈလူမ်းၶိုၼ်ႈ။ ၵွပ်ႈဝႃႈမၼ်းပဵၼ်လႆႈၼႃႇ ႁဝ်းသမ်ႉထၢင်ႇဝႃႈမၼ်းပဵၼ်ၶွင်ႁဝ်းလီလီ။ ၵွပ်ႈၼၼ် ႁဝ်းၵေႃႈသမ်ႉၶိုၼ်းမႃးႁၼ်သၽႃႇဝပိူင်တႄႉ တီႈမၼ်းပဵၼ်ယူႇ တီႈဢၼ်မၼ်းဢုပ်ႉပိူင်ႇလႆႈၵူၺ်းၼႃႇ။ မၼ်းဢမ်ႇၸႂ်ႈဝႃႈ ႁဝ်းတေၵႂႃႇသင်ႇမၼ်း ဢမ်ႇၸႂ်ႈၼႆ။ ႁဝ်းလူဝ်ႇႁူႉတၢမ်းသၽႃႇဝပိူင်တႄႉ တီႈဢၼ်မၼ်းပဵၼ်ယူႇ။ ဢမ်ႇၸႂ်ႈဝႃႈ ၵႂႃႇၸီႉသင်ႇဝႃႈ ႁႂ်ႈမၼ်းမိူၼ်ၼင်ႇၸႂ်ႁဝ်း ဢမ်ႇၸႂ်ႈ။ မၼ်းတိုၼ်းမိူၼ်ၼင်ႇၸႂ်ႁဝ်းလႆႈ။ ႁဝ်းၵေႃႈပွႆႇတၢမ်းတီႈဢၼ်မၼ်းပဵၼ်ယူႇ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ မၼ်းဢမ်ႇၸႂ်ႈၵဝ် ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆ။ ၵူၺ်းၵႃႈ မၢင်ပွၵ်ႈမၢင်မဵဝ်းၼႆႉ ႁဝ်းႁၼ်ယူႇ ႁူႉယူႇ မီးယူႇ သမ်ႉဝႃႈပဵၼ်ၵဝ်ၼၼ်ႉၼႃႇ မၼ်းမႃးၽိတ်းပိူင်တီႈၼႆႈပႅတ်ႈ။ ၵၢၼ်ႁဵတ်းၵၢၼ်သင်ၵေႃႈယဝ်ႉ ၵၢၼ်တြႃးၼၼ်ႉ မၢင်ပွၵ်ႈႁဝ်းၵျၢင်ႉတိုဝ်းၵမ်မႃး ၶၢဝ်းယၢမ်းႁိုင်ၵေႃႈ မိူၼ်ၼၼ်ၼင်ႇၵဝ်ႇ ႁၼ်ယူႇ ႁူႉယူႇ တူၺ်းယူႇၸိူင်ႉၼၼ် သမ်ႉဢမ်ႇမေႃဝၢင်း မီးတင်းၼမ်။ ႁၼ်ယူႇ ႁူႉယူႇ မီးယူႇ မၼ်းဢမ်ႇၸႂ်ႈၵဝ်ၼႆႉ မၼ်းပဵၼ်ဢၼ်ႁူႉယၢပ်ႇၼႃႇ။ ပေႃးဢမ်ႇမီးပုတ်ႉထၽြႃးပဵၼ်ၸဝ်ႈပွင်ႉမႃး ၼႆတႄႉ ႁဝ်းဢမ်ႇႁူႉငၢႆႈငၢႆႈဝႃႈၼႆ။ မၼ်းပဵၼ်တူဝ်ပိင်ႇၺႃႇပုတ်ႉထၸဝ်ႈၵမ်းလဵဝ်ဢႃႈ၊ ပဵၼ်မၢၵ်ႇတႃၶွၼ်ၼိုင်ႈၶွင်ပုတ်ႉထၸဝ်ႈၵမ်းလဵဝ်ဢႃႈ။ သွင်မႃးၼႆႉ ဢၼ်တႃႇတေတႅပ်းတတ်းဝႃႈ မၼ်းဢမ်ႇၸႂ်ႈၵဝ်လူးၼၼ်ႉၼႆႉၵေႃႈ ပဵၼ်မၢၵ်ႇတႃၶွၼ်တီႈသွင်ၶွင်ပုတ်ႉထၸဝ်ႈဢႃႈ။ ဢၼ်ၼႆႉ မၼ်းၵိူတ်ႇလႆႈယၢပ်ႇၼႃႇဝႃႈ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ်ၼႆႉ ၵွပ်ႈပိူဝ်ႈၵူၼ်းႁဝ်းၼႆႉ မီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်း၊ ၵူၼ်းၵေႃႈမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်း၊ ၽီၵေႃႈမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်း၊ သၢင်ၵေႃႈမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်း။ ၸွင်ႇဝႃႈမၼ်းပဵၼ်တူဝ်သတ်ႉတဝႃႇ ပဵၼ်ပုထုၸၼႃႇၼႆႉ တိုၵ်ႉႁၼ်ၽိတ်းဝူၼ်ႉၽိတ်းယူႇတိၵ်းတိၵ်းဢႃႈ။ တိုၵ်ႉတေလႆႈပၼ်တူင်ႇၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ ၼႂ်း 26 ၽူၵ်းၼႆႉ တေလႆႈၵိူတ်ႇၵိူတ်ႇတၢႆတၢႆ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈ ဢီႈပွၵ်ႈၼၼ်ႉၼႃႇ ၼႆႉႁွင်ႉဝႃႈ လေႃးၵီႇဝႃႈ။ လေႃးၵုတ်ႉတရႃႇၼႆႉ တေလႆႈၽိုၵ်းႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈ။ ႁၼ်ဢၼ်မၢၼ်ႇမႅၼ်ႈၼႆႉ ႁၼ်ဢၼ်တီႈမၼ်းမီးတႄႉပဵၼ်တႄႉ ၵူၺ်းၵႃႈမၼ်းသမ်ႉဢမ်ႇၸႂ်ႈၵဝ်။ တီႈဢၼ်ႁဝ်းၼင်ႈယူႇမိူဝ်ႈလဵဝ် ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃး တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ် မီးလွင်ႈတၢင်းဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် သူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ဢီႈသင်ၸဵပ်း။ ႁဝ်းဝႃႈမႃးမိူဝ်ႈၸဝ်ႉၼႆႉ တီႈဝႃႈၶႃၸဵပ်းၵေႃႈဢမ်ႇၸႂ်ႈ၊ တီႈဝႃႈဢႅဝ်ၸဵပ်း တီႈဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼႆၵေႃႈ မၼ်းၵေႃႈဢမ်ႇလူဝ်ႇၸဵပ်း။ မၼ်းလူဝ်ႇသင်ႇလႆႈၵမ်းလဵဝ်ၼႆ ႁႂ်ႈမၼ်းႁၢႆၵမ်းလဵဝ် ၵွပ်ႈပိူဝ်ႈမၼ်းပဵၼ်လႆႈၼႆလႄႈ ၸင်ႇတေႁူႉဢၼ်သၽေႃးတီႈဢၼ်မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၵျွင်းတီႈႁဵတ်းႁႂ်ႈမၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ ပဵၼ်တူဝ်သမုတယသဵတ်ႈၸႃႇ။ ဢၼ်မေႃၵွၵ်းပႅတ်ႈ လွင်ႈတၢင်းတီႈဢၼ်ႁဵတ်းႁႂ်ႈမၼ်းပဵၼ်တုၵ်ႉၶၼၼ်ႉ ပဵၼ်မၵ်ႉၵသဵတ်ႈၸႃႇ ႁွင်ႉဝႃႈဢၼတ်ႉတ။ ဢၼတ်ႉတၼၼ်ႉ ၵွၵ်းပႅတ်ႈဢတ်ႉတ။ ဢတ်ႉတဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ဢဝ်ဢၼတ်ႉတၵွၵ်းပႅတ်ႈဢတ်ႉတ။ မီးဢၼ်ၼႆႉၵူၺ်းၼင်ႇၵဝ်ႇ။ ၵၢၼ်တြႃးၼႆႉၵေႃႈ ဢမ်ႇၸႂ်ႈဝႃႈမီးယၢင်ႇၼမ်။ တႄႇဝႃႈ ဢၼ်ႁဝ်းမႃးၼင်ႈယူႇၼႆႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆၵေႃႈ မၼ်းတိုၼ်းလဵၼ်ႈလႄႇယူႇၼႂ်းတူဝ်ႁဝ်းၼႆႉ တင်ႈတႄႇတိၼ်ထိုင်ႁူဝ်ထိုင်တိၼ်ၼႆႉ မၼ်းတိုၼ်းၵႂႃႇၵႂႃႇမႃးမႃးၸိူင်ႉၼႆ။ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆၵေႃႈ ဢေႃႈ တူဝ်ၼႆႉမၼ်းဢမ်ႇၸႂ်ႈၵဝ်လူးၼႆ ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ မိူၼ်ၼင်ႇမၼ်းလဵၼ်ႈလႄႇယူႇၼႂ်းတူဝ်ၼႆႉၵေႃႈ ႁဝ်းၶႂ်ႈဝူၼ်ႉၸိူင်ႉၵေႃႈဝူၼ်ႉ ၼင်ႇႁိုဝ်လႄႈ ႁဝ်းပေႃးတေၽႃႈဝၢင်းလႆႈ တီႈဢၼ်ႁဝ်းယုမ်ႇယမ်ၽိတ်းပိူင်ႈဝႃႈ ပဵၼ်တူဝ်ႁဝ်းဢၼ်ဝႃႈၼၼ်ႉ တူၺ်းလီလီ ဝူၼ်ႉလီလီ ႁၼ်တူၺ်းလီလီ ၸွင်ႇမၼ်းပဵၼ်တႄႉ ၸွင်ႇမၼ်းပဵၼ်ၶွင်ႁဝ်းတႄႉ ၸွင်ႇႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ပေႃးမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆ မၼ်းမီးတႄႉဢေႃႈႁႃႉၼႆ ႁဝ်းသမ်ႉၶိုၼ်းဝူၼ်ႉတင်ႈတႄႇငဝ်ႈထိုင်ပၢႆဢႃႈ။ တေႃႇထိုင်ပေႃးတႅပ်းတတ်းသိၼ်ၸႂ်လႆႈဝႃႈ ဢေႃႈ မၼ်းဢမ်ႇၸႂ်ႈတူဝ်ၵဝ်တႄႉလူးၼႆ ဢၼတ်ႉတ။ မိူဝ်ႈၶၢဝ်းယၢမ်းဢၼ်ႁဝ်းဝူၼ်ႉၸိူင်ႉၼၼ် မိူၼ်ႁဝ်းတိုၵ်ႉႁေႃႈၵႃးႁေႃႈလူတ်ႉယူႇ။ မိူဝ်ႈမၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇပဵၼ်ယူႇၼၼ်ႉ မိူၼ်ၼင်ႇၼမ်ႉမၼ်း မၼ်းတိုၵ်ႉမီးယူႇ။ မၼ်းယင်းတေသိုပ်ႇၶၢဝ်းတၢင်းလႆႈယူႇ။ တူဝ်ႁဝ်းၼႆႉၵေႃႈ မၼ်းမိူၼ်ၼင်ႇတူဝ်ၵႃး တီႈဢၼ်ႁဝ်းတေဢွၵ်ႇၶၢဝ်းတၢင်းၼၼ်ႉၼႆၵေႃႈ ႁဝ်းၵေႃႈတူၺ်းလူမ်းမၼ်းလီယဝ်ႉ တူၺ်းၶိူင်ႈမၼ်းလီယဝ်ႉ ၵူၼ်းႁေႃႈမၼ်းၵေႃႈမီးယဝ်ႉ။ ၸဵပ်းၼႆႉ မၼ်းမိူၼ်ၼမ်ႉမၼ်း၊ တူဝ်ႁဝ်းၼႆႉ မၼ်းမိူၼ်ၼင်ႇလူတ်ႉ မိူၼ်ၼင်ႇၵႃး၊ ၸႂ်ႁဝ်းၼႆႉ မိူၼ်ၵူၼ်းႁေႃႈမၼ်းၼႃႇ။ မၢၵ်ႇတႃ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မိူၼ်ၵေႃႉဢၼ်ႁူႉသဵၼ်ႈတၢင်း ၸီႉၼႄသဵၼ်ႈတၢင်းႁဝ်း။ ႁဝ်းတေလႆႈပိုင်ႈဢိင်လိူဝ်သေ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈၼႆႉလႄႈ သိုပ်ႇၶၢဝ်းတၢင်းၵႂႃႇလႆႈလူမ်လူမ်ငၢႆႈငၢႆႈ။ ဢၼ်ၼႆႉၵေႃႈ ပဵၼ်ၶိူင်ႈတၢၼ်ႇႁဝ်းတေသိုပ်ႇၵႂႃႇတၢင်းၼႃႈ၊ ပဵၼ်ၶိူင်ႈၸၢင်ႈတိုဝ်းၵမ်ႁဝ်းၵႂႃႇ။ မိူဝ်ႈသဵၼ်ႈတႃႈသၢႆတၢင်း မၼ်းမီးလုၵ်းမီးဢုင် မၼ်းမီးသဵၼ်ႈမီးၼၢမ်ၼႆၵေႃႈ ႁဝ်းၵေႃႈတေလႆႈတီႇလႆႈထၢင် လႆႈသိူဝ်ႇႁႂ်ႈမၼ်းပေႃးၶိုၼ်ႈငၢႆႈလူမ်ငၢႆႈ။ မိူၼ်ၼင်ႇပိူင်တႅၵ်ႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉ ဢၼ်ႁဝ်းသိူဝ်ႇတၢင်းတီႈဢၼ်မၼ်းၶိုၼ်ႈယၢပ်ႇ မိူဝ်ႈၵူႈပွၵ်ႈလႄႈ မိူဝ်ႈဢမ်ႇပႆႇသိူဝ်ႇတၢင်းတိူဝ်ႉတႄႉၼႆၵေႃႈ လုၵ်ႉဢဝ်တီႈပႃႇႁဵဝ်ႈ ဝၢၼ်ႈဝူဝ်းၼၼ်ႉ ၶိုၼ်ႈမႃးၼႆၵေႃႈ မၼ်းမႃးယၢပ်ႇတီႈဢၼ်လွႆၸၼ်ၼၼ်ႉယူႇလၢႆလႄႈ ပိူၼ်ႈသိူဝ်ႇဝႆႉၵေႃႈ မိူဝ်ႈလဵဝ်ၵေႃႈ မၼ်းၶိုၼ်ႈငၢႆႈလူင်းငၢႆႈ။ ထႅင်ႈတီႈၼိုင်ႈၵေႃႈ ဢၼ်တီႈၶိုၼ်ႈမႃးတၢင်းၼိူဝ်ထၢတ်ႈၼႆႉ ဢၼ်ၼႆႉၵေႃႈယၢပ်ႇၼႃႇ မိူဝ်ႈၵူႈပွၵ်ႈ မိူဝ်ႈပိူၼ်ႈပႆႇသိူဝ်ႇတိူဝ်ႉၼႆႉ ပေႃးဝႃႈၶၢဝ်းၽူၼ်မႃးၼႆၼႆႉ မိုၼ်ႈ ပေႃးပိၼ်ႈပေႃးလူမ်ႉဢႃႈ ၶိုၼ်ႈယၢပ်ႇလူင်းယၢပ်ႇၼႃႇ။ မိူၼ်ၼၼ်ၼင်ႇၵဝ်ႇ ၵၢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ ဢၼ်လႂ်မၼ်းယၢပ်ႇၼႃႇလိူဝ်ပိူၼ်ႈ ဢၼ်လႂ်မၼ်းၶၢၼ်ၸႂ်ၼႃႇလိူဝ်ပိူၼ်ႈ ဢၼ်လႂ်တီႈဢၼ်ႁဝ်းႁၵ်ႉတူဝ်ၵူဝ်တၢႆၼႃႇလိူဝ်ပိူၼ်ႈၼၼ်ႉၼႆႉၵေႃႈ တေလႆႈႁဵၼ်းႁူႉလႆႈယူႇၸွမ်းမၼ်းၵႂႃႇလွႆးလွႆး တူၺ်းၵႂႃႇလွႆးလွႆး ၸွင်ႇမၼ်းပဵၼ်ၶွင်ႁဝ်းတႄႉ။ မိူၼ်တိုၵ်ႉဢၼ်ႁဝ်းဝူၼ်ႉႁဝ်းႁၼ်ၵႂႃႇၼၼ်ႉၼႆႉ မိူၼ်ဢၼ်ႁဝ်းတိုၵ်ႉမႄးသဵၼ်ႈတႃႈသၢႆတၢင်း ၵႂႃႇႁင်းမၼ်းယူႇ။ ၵွပ်ႈပိူဝ်ႈၼၼ်ၼႆလႄႈ ၶိုဝ်းႁဝ်းႁူႉၸၵ်းသဵၼ်ႈတႃႈသၢႆတၢင်း ၵၢၼ်ဢၼ်ႁဝ်းႁဵတ်းၵၢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ တီႈတႄႉမၼ်းၵေႃႈ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ ၼႆႉ ၶေႃႈတီႈၼိုင်ႈၼႃႇ။ ၶေႃႈတီႈသွင်မႃးၼႆႉ ယူႇၸႂ်ဝူင်ႈၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇပူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ႁိုဝ်ၼႆ မိူၼ်ၼင်ႇၵူၼ်းတၢႆၼႃႇ ၵူၺ်းၼင်ႇၵဝ်ႇ တၢင်းလင်။ တၢင်းၼႃႈတီႈဢၼ်ၼႆႉ ပႆႇထိုင်တိူဝ်ႉၼႃႇၼႆႉ မၼ်းမိူၼ်ႁိုဝ်ၼႆ မိူၼ်ၼင်ႇၵူၼ်း တိုၵ်ႉၼွၼ်းလပ်းယူႇၼင်ႇၵဝ်ႇ၊ မၼ်းတေပဵၼ်ႁိုဝ် မီးႁိုဝ် မႃးႁိုဝ်ၵေႃႈ ႁဝ်းဢမ်ႇႁူႉ။ တၢင်းၼႃႈတေပဵၼ်ႁိုဝ် မီးႁိုဝ် မႃးႁိုဝ်ၵေႃႈ ႁဝ်းဢမ်ႇႁူႉ။ မၼ်းပိူင်မိူၼ်ၼင်ႇၵူၼ်း တိုၵ်ႉၼွၼ်းလပ်းယူႇ။ ၵႃႈၼႆႉ တီႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ်ၼၼ်ႉၼႆႉ ၵွပ်ႈပိူဝ်ႈသင်လႄႈ ၸႂ်ၼႆႉ မၼ်းပဵၼ်တၢၼ်ႇၼႆႉတၢၼ်ႇလိူဝ်လႃႇ။ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ႁဝ်းဢမ်ႇၸၢင်ႈၵႂႃႇၵုမ်းထိင်းလႆႈ။ ႁဝ်းသမ်ႉထၢင်ႇဝႃႈ ၸႂ်ၼႆႉ ႁဝ်းၵုမ်းထိင်းလႆႈ ပဵၼ်ၶွင်ႁဝ်း။ ဢၼ်ႁဝ်းႁၼ်ၽိတ်းၼႆႉ ႁၼ်ဝႃႈပဵၼ်တူဝ်ႁဝ်းဢမ်ႇၵႃးၼႆႉ ၸႂ်ၼႆႉၵေႃႈ သမ်ႉယိမ်ဝႃႈပဵၼ်ၸႂ်ႁဝ်းၼင်ႇၵဝ်ႇ။ ပေႃးဝႃႈမၼ်းပဵၼ်ၸႂ်ၶွင်ႁဝ်းတႄႉၼႆ ယႃႇပေမၼ်းပူင်ႉမၼ်းပိဝ် ယႃႇပေမၼ်းဝူၼ်ႉလိုၵ်ႉဝူၼ်ႉလိူဝ် ႁႂ်ႈမၼ်းထိင်းသိမ်းလႆႈ ၸႂ်ဢၼ်တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ။ ၵွပ်ႈၼၼ်ၼႆ ႁႂ်ႈႁဝ်းဢၼ်ပွင်ႇၸႅင်ႈလႅင်းၸႂ်ဝႃႈ ၸႂ်တီႈမၼ်းပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ ၸႂ်ၼႆႉဢမ်ႇၸႂ်ႈၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၸွင်ႇဝႃႈ ၵၢၼ်တြႃး ၵၢၼ်ၼင်ႈဝိပသ်သၼႃႇၽႃႇဝၼႃႇၼႆႉၼႆႉ မၼ်းမႃးတီႈတူဝ်ၼႆႉ ပွင်ႇဝႃႈ တြႃးၼႆႉ မၼ်းၵိူတ်ႇၶိုၼ်ႈတီႈတူဝ် မၼ်းလဵၼ်ႈယူႇတီႈတူဝ်ၵေႃႈ ႁဝ်းလူဝ်ႇၸုၼ်ႉ ႁဝ်းလူဝ်ႇၽႃႈဝၢင်း ႁဝ်းယႃႇပေၸႂ်တိတ်းၸႂ်ၸပ်းၸႂ်ပႅင်းသင် ယႃႇပေႁၵ်ႉတူဝ်ၵူဝ်တၢႆသင်။ မၢင်ပွၵ်ႈ မၼ်းၵႆႉယွၵ်ႇၵႆႉလႅၼ်ႁဝ်း ဝႃႈပဵၼ်ႁူဝ်ႁဝ်း ၶႃႁဝ်း မိုဝ်းႁဝ်း တူဝ်ႁဝ်း ၵမ်ႉတွင်ႉၸဵပ်းၼႆ ၵမ်ႉၶႃၸဵပ်းၼႆ ၵမ်ႉႁူဝ်ၶိုၼ်ႈၼႆ ၸိူင်ႉၼႆ မၼ်းၵႆႉယွၵ်ႇၵႆႉလႅၼ်ႁဝ်းတႄႉတႄႉ။ ပေႃးႁဝ်းႁူႉတီႈပွင်ႇမၼ်းယဝ်ႉၼႆၵေႃႈ ႁဝ်းၵေႃႈတေႁတ်းၸုၼ်ႉၽႃႈဝၢင်း။ ၸႂ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပေႃးႁဝ်းႁူႉတီႈပွင်ႇမၼ်းယဝ်ႉၼႆၵေႃႈ ႁဝ်းၵေႃႈတေႁတ်းၽႃႈဝၢင်း။ တီႈတႄႉၼႆႉ ၸႂ်မၼ်းဢမ်ႇၸႂ်ႈၶွင်ႁဝ်းလူးၼႆၼႆႉ ႁဝ်းၵၢၼ်ႉဢဝ်မၼ်းဝႃႈ ၵူႈၸိူဝ်ႉၵူႈသၢမ်သႅၼ်းပိူင်၊ ၵူၺ်းၵႃႈ မၼ်းတိုၼ်းဢမ်ႇဢဝ်ႁဝ်းဝႃႈလႃးလႃးၼၼ်ႉၼႃႇ။ ၸႂ်ၼႆႉ ဝူၼ်ႉတူၺ်းလီလီ။ ဢဝ်မၼ်းဝႃႈလီလီၵႃႈ၊ ဢၼ်တီႈဢဝ်ႁဝ်းဝႃႈၼႆႉ မၼ်းဢမ်ႇမီးၸႂ်ၼႆႉ။ တူဝ်မၼ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆ မၼ်းလူဝ်ႇဢဝ်ႁဝ်းဝႃႈ၊ ယႃႇပေႁႂ်ႈမၼ်း ဢဝ်မၼ်းဝႃႈ တူဝ်ၼၼ်ႉ။ ပေႃးမႃးတူၺ်းလီလီၼႆ ဢဝ်မၼ်းဝႃႈတိၵ်းတိၵ်းၵူၺ်းၼႃႇ၊ မိူၼ်မၼ်းပဵၼ်ပေႃႈလဵင်ႉမႄႈလဵင်ႉႁဝ်းတိၵ်းတိၵ်းၵူၺ်းၼႃႇ တူဝ်ႁဝ်းၼၼ်ႉ။ ၸႂ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ဢဝ်ႁဝ်းဝႃႈၼႆႉ မၼ်းဢမ်ႇပေႃးမီး၊ ဢဝ်မၼ်းဝႃႈပႆၼမ်။ ပေႃးဝႃႈယင်းတိုၵ်ႉဢဝ်မၼ်းဝႃႈယူႇၼႆၵေႃႈ တိုၵ်ႉပဵၼ်လုၵ်ႈၼွင်ႉတပႄးမၼ်းယူႇ၊ မၼ်းတိုၵ်ႉပဵၼ်ပေႃႈလဵင်ႉမႄႈလဵင်ႉႁဝ်းယူႇ၊ ႁဝ်းတိုၵ်ႉပဵၼ်ၶႃႈၸႂ်ႉမၼ်းယူႇ။ ၵွပ်ႈပိူဝ်ႈသင်ဢႃႈ၊ ၵွပ်ႈပိူဝ်ႈဢဝ်မၼ်းဝႃႈၼႃႇ၊ ဢမ်ႇၸႂ်ႈဢဝ်ႁဝ်းဝႃႈလူး။ သင်ဝႃႈမၼ်းပဵၼ်တူဝ်ႁဝ်းၸႂ်ႁဝ်းတႄႉၼႆ ႁဝ်းလူဝ်ႇဢဝ်ႁဝ်းဝႃႈ၊ ယႃႇပေဢဝ်မၼ်းဝႃႈ။ ၵွပ်ႈၼၼ်ၵေႃႈ ႁႂ်ႈႁဝ်းပေႃးႁူႉတီႈပွင်ႇ၊ ၵမ်းၼႆႉ ႁဝ်းသမ်ႉလူဝ်ႇၽိုၵ်းဢဝ်ႁဝ်းဝႃႈ၊ ယႃႇပေဢဝ်မၼ်းဝႃႈ။ မၼ်းသင်ႇႁဝ်းၸိုဝ်ႈၵေႃႈ ႁဝ်းယႃႇပေၸွမ်းၸႂ်မၼ်း၊ ႁဝ်းလူဝ်ႇၶတ်းမၼ်းၼၼ်ႉၼႃႇ။ ၵွပ်ႈပိူဝ်ႈၵူႈပွၵ်ႈၼႆႉ ႁဝ်းၸွမ်းမၼ်းၼေႃႈ၊ ႁဝ်းဢမ်ႇၶတ်းမၼ်းၼႆ ပွၵ်ႈဢဝ်မၼ်းဝႃႈ။ ၵမ်းၼႆႉ သမ်ႉလူဝ်ႇဢဝ်ႁဝ်းဝႃႈ၊ ၽိုၵ်းတႃႇတေဢဝ်ႁဝ်းဝႃႈ။ တီႈတႄႉမၼ်းၵေႃႈ ၶႂ်ႈႁႂ်ႈဢၼ်ပွင်ႇၸႅင်ႈလႅင်းၸႂ်ဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း၊ ပဵၼ်ဢၼတ်ႉတ။ သၢင်ႈမႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မီးယုမ်ႉၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ဢုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇလူႇၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းၸိူဝ်းၵၼ်မူၼ်ႈပျေႃႇသိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ တုၵ်ႉၶမၼ်းပေႃႇမႃးၼႆၵေႃႈ ယႃႇပေၵူဝ်၊ သုၶပေႃႇမႃးၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃႇပေႃႇမႃးၼႆၵေႃႈ ယႃႇပေၶၢၼ်ႉ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းၸိူဝ်းၵၼ်မူၼ်ႈဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ မိူၼ်ၼင်ႇၼမ်ႉလႆလွင်ႈၸွမ်းၼမ်ႉၵႂႃႇ။ လိူၵ်ႈယူႇဢၼ်ပျေႃႇမူၼ်ႈသိူဝ်းၼႆႉ ၽူဝ်ၼႃႇတုၵ်ႉၶၶၢၼ်ၸႂ်ၼႆႉ။ လေႃးၵုတ်ႉတရႃႇၼႆႉ ၼႆႉသမ်ႉသၢၼ်ၶတ်းလူၵ်ႈလေႃးၵႃႉ၊ တုၵ်ႉၶမၼ်းပေႃႇမႃးၵိုဝ်းၵေႃႈယဝ်ႉ ဢမ်ႇၵူဝ်၊ သုၶပေႃႇမႃးၵိုဝ်းၵေႃႈယဝ်ႉ ဢမ်ႇၼႅတ်ႈၸူမ်း၊ ပဵၵ်ႉၶႃႇပေႃႇမႃးၵေႃႈ ဢမ်ႇၶၢၼ်ႉ။ မိူၼ်ၼင်ႇၼမ်ႉလႄႈၼမ်ႉမၼ်းၼႃႇ မၼ်းယူႇၸွမ်းၵၼ်ယူႇ ၵူၺ်းၵႃႈမၼ်းဢမ်ႇတိတ်းၵၼ်။ ၵူၼ်းယူႇၼႂ်းလေႃးၵႃႉလူင် ၵူၺ်းၵႃႈဢမ်ႇတိတ်းလေႃးၵႃႉ။ ထမ်ႇမတႃႇၶွင်ႁဝ်းၼႆႉ ဢမ်ႇၶႂ်ႈထူပ်းလူးတုၵ်ႉၶဝႃႈ၊ လွင်ႈတၢင်းၶၢၼ်ၸႂ် လွင်ႈတၢင်းယၢပ်ႇၽိုတ်ႇ လွင်ႈဢၼ်ၸဵပ်းၵႅၼ်ႇ တွင်ႉတွတ်ႇၼဵတ်းသၼ်ႇၼႆႉ ႁဝ်းဢမ်ႇၶႂ်ႈၶၢမ်ႇလႆႈ။ ႁဝ်းၵေႃႈယုမ်ႇဝႃႈ ႁဝ်းၶၢႆႉ ႁဝ်းၽိုၼ်ႉ ႁဝ်းၼိုင်ၵိုဝ်းၵေႃႈ ယင်းတိုၵ်ႉၸဵပ်းယူႇ။ ဢမ်ႇၸႂ်ႈဝႃႈ ႁဝ်းၽိုၼ်ႉၼႆလႄႈ တေႁၢႆၵႂႃႇ ဢမ်ႇၸႂ်ႈ။ ၽိုၼ်ႉၵေႃႈယင်းၸဵပ်းယူႇ၊ ၶၢႆႉၵေႃႈယင်းၸဵပ်းယူႇ။ ဢမ်ႇၽိုၼ်ႉဢမ်ႇၶၢႆႉၼႆၵေႃႈ သမ်ႉလီယူႇ သမ်ႉဢမ်ႇပဵၼ်သင်၊ ၼင်ၵေႃႈဢမ်ႇလွၵ်ႈ ဢဵၼ်ၵေႃႈဢမ်ႇၶၢတ်ႇ ၼိူဝ်ႉၵေႃႈဢမ်ႇသဵင်ႈ လိူတ်ႈၵေႃႈဢမ်ႇႁႅင်ႈ သမ်ႉဢမ်ႇတၢႆၼင်ႇၵဝ်ႇ။ ပေႃးဢမ်ႇၽိုၼ်ႉၼိုင်ၼႆ ထၢင်ႇဝႃႈမၼ်းတေလွၵ်ႈယဝ်ႉ ထၢင်ႇဝႃႈမၼ်းတေႁၵ်းယဝ်ႉ ထၢင်ႇဝႃႈမၼ်းတေသဵင်ႈယဝ်ႉ ၼိူဝ်ႉၼႆႉ ထၢင်ႇဝႃႈဢဵၼ်တေၶၢတ်ႇယဝ်ႉၼႆ ထၢင်ႇဝႃႈတေတၢႆယဝ်ႉၼႆ သမ်ႉဢမ်ႇတၢႆၼင်ႇၵဝ်ႇ သမ်ႉဢမ်ႇပဵၼ်သင်ၼင်ႇၵဝ်ႇ။ ပေႃးပဵၼ်ၼၼ်တႄႉ တႃႇႁဝ်းဢမ်ႇၽိုၼ်ႉၼိုင်ၵေႃႈယင်းလီ၊ မၼ်းၵေႃႈတေပဵၼ်ၼမ်ႉတွၼ်းၽွၼ်းလီ ႁႂ်ႈမၼ်းထိုင်တီႈသုတ်း။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းၽႄႈတိုၼ်း ပဵၼ်ၵေႃႉဢၼ်ၵႂႃႇ တၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်။ ပေႃးႁဝ်းၵူဝ်တုၵ်ႉၶၵေႃႈ ႁဝ်းတေလႆႈပွၵ်ႈၶိုၼ်းတၢင်းလင်တိၵ်းတိၵ်းဢႃႈ။ ပေႃးႁဝ်းၵူဝ်ၸဵပ်း ၵူဝ်ဢၼ်လွင်ႈတၢင်းၶၢၼ်ၸႂ် ပေႃးႁဝ်းဢမ်ႇၶၢမ်ႇၼႆ ႁဝ်းတေတုၵ်ႉၶလိူဝ်ၼႆ ပၢၵ်ႇပုၼ်ႈႁဵင်ပုၼ်ႈမိုၼ်ႇပုၼ်ႈသႅၼ်ပုၼ်ႈ ႁႃၸူဝ်ႈဢၼ်သုၶၵတ်းယဵၼ်သိူဝ်းသႃႇ ၸူဝ်ႈလဵၼ်ႈမိုဝ်းဢွၼ်ႇၵမ်းလဵဝ်ၵေႃႈဢမ်ႇမီးၼႆႉ။ ပေႃးၵႂႃႇတူၵ်းယူႇၼႂ်းဢပႄႇသီႇၽုမ်ႇမိၼႆႉ ပဵၼ်သတ်းတိရိတ်ႉသၢၼ်ႇၼႆသင် ၵူဝ်ၵူဝ်ႁႄႁႄ ယူႇၼႂ်းထိူၼ်ႇၼႂ်းပႃႇၵေႃႈ ဢမ်ႇလႆႈယူႇလီလီငၢမ်းငၢမ်း။ ထုၵ်ႇဢၼ်ပိူၼ်ႈတဵၵ်းတဵင် ထုၵ်ႇဢၼ်သတ်းတူဝ်ယႂ်ႇတူဝ်လူင် ၸၢင်ႈၵိၼ်ပႅတ်ႈ ပူႇမူးသိူဝ်းပူႇၽၢၼ်းပိူၼ်ႈ ၸၢင်ႈသႂ်ႇၵွင်ႈ ၸၢင်ႈယိင်းပႅတ်ႈၼႆၵေႃႈ မၼ်းဢမ်ႇလႆႈယူႇထၢင်ႇႁၢင်ႈ ပဵၼ်တူဝ်သတ်ႉတဝႃႇၵေႃႈ ပဵၼ်သတ်းတိရိတ်ႉသၢၼ်ႇၵေႃႈ ပဵၼ်ပဵတ်ႉတႃႇၵေႃႈ ဢိုပ်းၶဝ်ႈဢိုပ်းၼမ်ႉ ဢမ်ႇမီးၽႂ်လူႇၽႂ်တၢၼ်းပၼ်ၼႆသင် လူႇတၢၼ်းၼႆ ဢမ်ႇထိုင်ၼၼ်ႉၼႆသင် ၼႆပဵၼ်ၽဵတ်ႇ ပဵၼ်ပဵတ်ႉတႃႇ ပႂ်ႉၸွမ်းဝတ်ႉၸွမ်းဝႃး ပႂ်ႉၸွမ်းပႃႇႁဵဝ်ႈသၢင်းၶႅင် ပႂ်ႉၸွမ်းဝတ်ႉႁၢမ်း ၸွင်းႁၢမ်းၸိူဝ်းၼႆႉ ၵေႃႈမီးတင်းၼမ်။ ဢသုရၵၢႆႇပိၼ်ႈၽူၼ် ၸိူဝ်းၼၼ်ႉၼႆသင် တူၵ်းၼႃးလၢႆးယူႇ ၸိူဝ်းၼၼ်ႉၼႆသင် ႁႃဢၼ်ပျေႃႇမူၼ်ႈသိူဝ်းသႃႇ ၸူဝ်ႈလဵၼ်ႈမိုဝ်းဢွၼ်ႇၵမ်းလဵဝ်ၵေႃႈဢမ်ႇမီးၼႆႉ မၼ်းယၢမ်ႈတေတုၵ်ႉၶလိူဝ်ၼႆႉတင်းယူႇ။ ဢၢၼ်ႇႁူဝ် ဢမ်ႇၸၢင်ႈလၢတ်ႈမၼ်းၼႃႇ ဢမ်ႇၸၢင်ႈၼပ်ႉၶပ်ႉလႆႈဢႃႈ တၢင်းတုၵ်ႉၶ ဢၼ်ႁဝ်းတေလႆႈလူင်းၵႂႃႇ။ ၵွပ်ႈပိူဝ်ႈၼၼ် ပေႃးႁဝ်းဢမ်ႇၶၢမ်ႇဝၼ်းမိူဝ်ႈၼႆႉ ဢမ်ႇၶၢမ်ႇၸဵပ်းမိူဝ်ႈၼႆႉ ဝၼ်းၼႃႈမႃးၼႆႉ ႁဝ်းတေတုၵ်ႉၶလိူဝ်ၼႆႉထႅင်ႈ ဢၢၼ်ႇႁူဝ်မိုၼ်ႇပုၼ်ႈ သႅၼ်ပုၼ်ႈ လၢၼ်ႉပုၼ်ႈမၼ်း။ ၵွပ်ႈပိူဝ်ႈၼၼ် ပေႃးႁဝ်းၶၢမ်ႇလႆႈဝၼ်းမိူဝ်ႈၼႆႉၼႆၵေႃႈ ႁဝ်းတေဢမ်ႇတုၵ်ႉၶထႅင်ႈပွၵ်ႈသွင် ႁဝ်းတေဢမ်ႇပွၵ်ႈၶိုၼ်းမႃးတႄႇပတိသၼ်ႇထေႇ ၼႂ်းဢပႄႇသီႇၽုမ်ႇမိ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်။ ၵူၺ်းၵႃႈ တႃႇတေၵႂႃႇတၢင်းၼႃႈၼၼ်ႉၼႆၵေႃႈ ႁဝ်းၵေႃႈတေလႆႈပိုင်ႈဢိင်လိူဝ်သေတုၵ်ႉၶ တေလႆႈၶၢမ်ႇၸဵပ်း ၶၢမ်ႇယၢပ်ႇ ၶၢမ်ႇတုၵ်ႉၶ တေလႆႈႁၼ်တုၵ်ႉၶၼမ်ၼမ် ၸင်ႇတေႁၼ်တြႃး။ ပေႃးႁၼ်တြႃး ၸင်ႇတေထူပ်းၺႃးၽြႃး။ ပေႃးဢတ်ႉတၶၢတ်ႇ ဝိၸိၵိတ်ႉသႃႇၶၢတ်ႇယဝ်ႉၵေႃႈ တုၵ်ႉၶႁၢႆ သုၶၵိူတ်ႇယဝ်ႉၼႆၵေႃႈ ႁဝ်းၵေႃႈတေလႆႈထူပ်းၺႃးတြႃး ၵေႃႈထူပ်းၽြႃးပဵၼ်ၸဝ်ႈ။ ပေႃးလႆႈၺႃးတြႃး ထူပ်းၺႃးၽြႃးပဵၼ်ၸဝ်ႈယဝ်ႉၼႆၵေႃႈ ဢပႄႇသီႇၽုမ်ႇမိ ဢၼ်ဝႃႈၼႆႉၵေႃႈ ပိၵ်ႉပႅတ်ႈၵမ်းလဵဝ် ယွၼ်းၵႂႃႇၵေႃႈဢမ်ႇၵႂႃႇဢဝ်ဢႃႈ တၢင်းလင်ၼၼ်ႉ။ ၼၼ်ႉၼႃႇ ပွင်ႇဝႃႈပဵၼ်ၵေႃႉဢၼ်ၵႂႃႇၶိုၼ်းတၢင်းၼႃႈ ဢမ်ႇပွၵ်ႈဝၢႆႇၶိုၼ်းတၢင်းလင်။ ဢၼ်ပွၵ်ႈတၢင်းလင်ၼၼ်ႉ မၼ်းပဵၼ်မိူင်းဢပႄႇသီႇၽုမ်ႇမိ။ ဢၼ်ၼႆႉၵေႃႈ ႁဝ်းမႃးၶတ်းၸႂ်ယူႇ ၽွင်းယၢမ်းမိူဝ်ႈလဵဝ် မၼ်းၶႂ်ႈၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ် ႁူႉဝႃႈမၼ်းၶၢၼ်ၸႂ် ႁူႉဝႃႈပဵၼ်တေႃးသ ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉယူႇသေတႃႉၼႆၵေႃႈ ဢေႃႈ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ ဢမ်ႇပဵၼ်ၵဝ်လူး ဢၼတ်ႉတ။ မိူဝ်ႈၵူႈပွၵ်ႈ ပေႃးႁဝ်းဢမ်ႇၽိုၵ်းၼႆ မၼ်းတိုၵ်ႉပဵၼ်ၵဝ် ၶႃၵဝ်ၸဵပ်း ၶႃၵဝ်ၶိုၼ်ႈ ဢဝ်ယႃမႃးတႃးၵေႃႈတိူၵ်ႈ ၵႂႃႇထူဝ်းယႃထူဝ်းၶဵမ်ၵေႃႈတိူၵ်ႈ ႁွင်ႉႁႃလုၵ်ႈၵေႃႉၼၼ်ႉ လၢၼ်ၵေႃႉၼႆႉမႃးၵေႃႈတိူၵ်ႈ ႁဵတ်းၸိူင်ႉၵေႃႈတိူၵ်ႈဢႃႈ။ ၵွပ်ႈပိူဝ်ႈမၼ်းၶႂ်ႈႁႂ်ႈတုၵ်ႉၶႁၢႆၼႃႇ မၼ်းၶႂ်ႈၶၢမ်ႇလႆႈတုၵ်ႉၶ။ ၵႃႈၼႆႉ ႁဝ်းမႃးၼင်ႈတြႃးယဝ်ႉၼႆ မၼ်းၶႂ်ႈပဵၼ်ႁိုဝ်မႃး မီးႁိုဝ်မႃးၵေႃႈ ဢဝ်တြႃးယႃယဝ်ႉ မၼ်းဢမ်ႇၸႂ်ႈၵဝ်ယဝ်ႉဢႃႈ။ ၽြႃးပဵၼ်ၸဝ်ႈၵေႃႈဝႃႈ မၼ်းဢမ်ႇၸႂ်ႈၵဝ်လူး။ ပေႃးႁဝ်းတေတႅၵ်ႈၼိူင်းတူၺ်း ပုတ်ႉထၽြႃးပဵၼ်ၸဝ်ႈၼႆႉ ပိူၼ်ႈပဵၼ်လုၵ်ႈၶုၼ်ႁေႃၶမ်း တင်း 7 ဝၼ်း တေလႆႈဢုပ်ႉဝၢၼ်ႈဢုပ်ႉမိူင်း ပိူၼ်ႈယင်းၶၢမ်ႇယၢပ်ႇၶၢမ်ႇတုၵ်ႉၶ မီးၶႅပ်းတိၼ်သႂ်ႇ ၽႃႈၵေႃႈၽိုၼ်လဵဝ် ပေႃးၽူၼ်မႃးၵေႃႈၽိုၼ်ၼၼ်ႉၼႃႇ လႅတ်ႇမႃးၵေႃႈၽိုၼ်ၼၼ်ႉၼႃႇ ၶၢမ်ႇယွၼ်းၵိၼ် ပိူၼ်ႈႁိူၼ်းၼႆႉႁိူၼ်းၼႃႈ ႁဵတ်းၵၢၼ်တြႃး ၵျၢင်ႉတုၵ်ႉၶၸရိယႃႇ ၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ် ႁဝ်းယင်းဢမ်ႇထိုင်တၢၼ်ႇၼၼ်ႉတၢၼ်ႇလိူဝ်လူး တၢင်းတုၵ်ႉၶၼႆႉ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ ႁဝ်းပဵၼ်ၶၢဝ်းယၢမ်း တီႈဢၼ်ႁဝ်းလူဝ်ႇဝိတ်းၵိၼ်မၢၵ်ႇဢႃႈ။ ၽြႃးပဵၼ်ၸဝ်ႈႁဝ်းတႄႉ ပုၵ်ႇသွမ်ႈပၼ်ႁဝ်းဢႃႈ။ ဢဝ်ၸိူဝ်ႉဢဝ်ၽၼ်းဝၢၼ်ႇပၼ်ႁဝ်းယဝ်ႉ၊ တူၼ်ႈမၼ်းၵေႃႈၶိုၼ်ႈမႃးယဝ်ႉ၊ ဝႂ်မၼ်းၵေႃႈပူင်ႇမႃးယဝ်ႉ၊ မွၵ်ႇမၼ်းၵေႃႈၵီႈမႃးယဝ်ႉဢႃႈ၊ ၽူၼ်ၵေႃႈမီးယဝ်ႉ။ ၵမ်းၼႆႉ ႁဝ်းလူဝ်ႇႁတ်းလႄႈ ၶိုၼ်ႈၵႂႃႇဝိတ်းဢဝ် ဝိတ်းဢဝ်ၵူၺ်းၼင်ႇၵဝ်ႇ။ မိူၼ်ၽြႃးပဵၼ်ၸဝ်ႈၶဝ်ၼႆႉ ပေႃးဢမ်ႇပဵၼ်ပႃႇရမီႇ ဢမ်ႇတဵမ်ထူၼ်ႈၼႆၵေႃႈ ဢမ်ႇလႆႈလူး။ ပေႃးဢမ်ႇတဵမ်မႃးၼႆၵေႃႈ ဢမ်ႇပဵၼ်လႆႈပုတ်ႉထၸဝ်ႈၼႃႇ။ ၵွပ်ႈပိူဝ်ႈၶႂ်ႈသွတ်ႇဢဝ်ဝေႇၼေယျသတ်ႉတဝႃႇလႄႈ ၸင်ႇလႆႈသူးတွင်းပဵၼ်ၽြႃးပဵၼ်ၸဝ်ႈၼၼ်ႉၼႃႇ။ ဢၼ်ႁဝ်းႁႃးၼႆႉ ပဵၼ်ပၵတိသႃႇဝၵၼႆႉ ပေႃးႁဝ်းႁတ်းၼႆၵေႃႈ ႁဝ်းတိုၼ်းလႆႈ ဢမ်ႇလူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း ဢမ်ႇလူဝ်ႇလႆႈမုင်ႈမွင်းပႃႇရမီႇသင်။ ပေႃးႁဝ်းၶတ်းၸႂ်ဝၼ်းလႂ်ၵေႃႈ တေထိုင်ဝၼ်းၼၼ်ႉ၊ ၶတ်းၸႂ်ဝၼ်း ဝူင်ႈလႂ်ထိုင်ဝူင်ႈၼၼ်ႉ၊ ၶတ်းၸႂ်လိူၼ်လႂ်ထိုင်လိူၼ်ၼၼ်ႉၼႃႇ၊ ၶတ်းၸႂ်ပီလႂ်ၵေႃႈ တေထိုင်ပီၼၼ်ႉၼႃႇ၊ ၶတ်းၸႂ်ၸၢတ်ႈလႂ်ၵေႃႈ တေထိုင်ၸၢတ်ႈၼၼ်ႉၵမ်းလဵဝ်။ မၼ်းဢမ်ႇမီးၶိင်ႇမၵ်းၶၢၼ်းသင်ဢႃႈ၊ ဢမ်ႇမီးပႃႇရမီႇ။ ႁဝ်းပဵၼ်ပၵတိသႃႇဝၵၼႆႉ မၼ်းဢမ်ႇၸႂ်ႈမိူၼ်ဢၵ်ႉၵရသႃႇဝၵ မႁႃႇသႃႇဝၵၶဝ်ၸဝ်ႈ၊ ဢမ်ႇၸႂ်ႈဝႃႈမိူၼ်ပၸ်ႉၸေႇၵပုတ်ႉထ ဢမ်ႇၸႂ်ႈမိူၼ်ပုတ်ႉထၸဝ်ႈၶဝ်။ မၼ်းမီး ႁဝ်းလူဝ်ႇပွင်ႇၶဝ်ႈၸႂ်လႄႈ ႁဵတ်းၵႃႈၵျၢင်ႉတိုဝ်းၵမ်မၼ်းၵႂႃႇၵူၺ်းၼင်ႇၵဝ်ႇ။ လႄႈ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ်ၼႆႉၼႆၵေႃႈ ဢဝ်တီႈယမ်ယမ်မၼ်းဝႃႈတႄႉၼႆၵေႃႈ ႁဝ်းၼင်ႈယၵ်ႉယူႇ ယဵမ်ႈယူႇ မိူဝ်ႈလဵဝ်ၼႆႉၵေႃႈ မၼ်းပဵၼ်ၸိူင်ႉ ပေႃႇၸိူင်ႉ မီးၸိူင်ႉမႃးၼႆၵေႃႈ တူဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်ၼႆႉ မၼ်းၸဵပ်းၵူၺ်းၵႅၼ်ႇ ပူၼ်ႉၶိုၼ်ႈမႃးတီႈတူဝ်ၵေႃႈ မၼ်းမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ မၼ်းမႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်။ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း။ ပူၼ်ႉလွင်ႈၵဝ်ၼႆႉၵေႃႈ ဢမ်ႇမီးၵဝ်၊ ပိူၼ်ႈၵေႃႈဢမ်ႇမီးဢႃႈ ၶဝ်ၵေႃႈဢမ်ႇမီး ႁဝ်းၵေႃႈဢမ်ႇမီးဢႃႈ။ ဢၼ်တိုၵ်ႉဝႃႈ မီးပိူၼ်ႈ မီးၶဝ် မီးႁဝ်းၼၼ်ႉၼႆႉ တိုၵ်ႉပဵၼ်ဢတ်ႉတၼွၵ်ႈၵဝ်းႁဝ်းယူႇ၊ ယင်းပႆႇႁၼ်ၵဝ်တိူဝ်ႉၼၼ်ႉ။ ပေႃးမၼ်းႁၼ်ၸဵပ်း မၼ်းၸင်ႇတေႁၼ်ၵဝ်ဢႃႈ။ ပေႃးႁၼ်ၸဵပ်းႁၼ်ၵဝ်မႃးယဝ်ႉ ပိူၼ်ႈၵေႃႈႁၢႆဢႃႈ ၶဝ်ၵေႃႈႁၢႆဢႃႈ ႁဝ်းၵေႃႈႁၢႆဢႃႈ မၼ်းၵေႃႈႁၢႆဢႃႈ၊ ဢိုတ်းၵဝ်ၵေႃႈ ဢမ်ႇပႆႇႁၢႆတိူဝ်ႉ။ ဢၼ်ႁၢႆပႅတ်ႈ ပဵၼ်ၶႃၵဝ် ဢႅဝ်ၵဝ် တူဝ်ၵဝ်ၼႆႉ ဢမ်ႇပႆႇႁၢႆ။ ပေႃးမၼ်းႁၼ်ၸိူင်ႉၼၼ်မႃးၵွၼ်ႇ ၸင်ႇတေၶိုၵ်ႉ ၸင်ႇတေၶႅမ်ႉ။ ပေႃးမၼ်းႁၼ်ၸိူင်ႉၼၼ်ၼႆႉ ပိူၼ်ႈၼႆႉ မၼ်းႁၢႆပႅတ်ႈဢႃႈ၊ ၸႂ်ဢၼ်ၽုင်ႉပိဝ်ၵေႃႈ ႁၢႆပႅတ်ႈဢႃႈ။ ပေႃးႁၢႆပႅတ်ႈယဝ်ႉၼႆၵေႃႈ ၸႂ်ၼိမ်ၼႆႉ ပေႃႇၵိူတ်ႇၶိုၼ်ႈပဵၼ်မႃး၊ ၸဵပ်းၼႆႉ ၵိူတ်ႇၶိုၼ်ႈမႃး၊ တုၵ်ႉၶသဵတ်ႈၸႃႇ ဢၼ်ဝႃႈၼၼ်ႉ ၵိူတ်ႇၶိုၼ်ႈမႃးၵမ်းလဵဝ်ဢႃႈ။ ပေႃးတုၵ်ႉၶသဵတ်ႈၸႃႇ ၵိူတ်ႇၶိုၼ်ႈမႃးယဝ်ႉၵေႃႈ ဢၵျွင်းတုၵ်ႉၶ ႁဵတ်ႇႁၢၵ်ႈငဝ်ႈၵေႃႈ မႃးၸွမ်းၵမ်းလဵဝ်။ တူဝ်တုၵ်ႉၶသဵတ်ႈၸႃႇ ပေႃႇမႃးၵေႃႈ တူဝ်သမုတယသဵတ်ႈၸႃႇၼၼ်ႉၵေႃႈ ၵိုၵ်းၸွမ်း ၽႃၸွမ်းၵၼ်ၵမ်းလဵဝ်၊ မၼ်းယူႇၸွမ်းၵၼ်ၵမ်းလဵဝ်၊ ႁဝ်းလူဝ်ႇယႅၵ်ႈဢွၵ်ႇလႆႈဢႃႈ။ ဢၼ်တႃႇတေယႅၵ်ႈဢွၵ်ႇလႆႈၼၼ်ႉၼႆၵေႃႈ ပဵၼ်မၵ်ႉၵသဵတ်ႈၸႃႇ ႁွင်ႉဝႃႈ ဢၼတ်ႉတ။ ၵွပ်ႈပိူဝ်ႈဢတ်ႉတ ၸိမ်ၸွမ်းတုၵ်ႉၶၼၼ်ႉၼႃႇ၊ တုၵ်ႉၶ ၸိမ်ၸွမ်းဢတ်ႉတ၊ ဢတ်ႉတ ၸိမ်ၸွမ်းတုၵ်ႉၶ၊ မၼ်းတိတ်းၵၼ်ဝႆႉၼႆၵေႃႈ ႁဝ်းလူဝ်ႇဢဝ် ဢၵျွင်းတူဝ်ၼၼ်ႉၼႃႇ၊ ပေႃးတေဢဝ်ၼမ်ႉမၼ်း လူဝ်ႇဢဝ်ၼမ်ႉမၼ်းတီႈငႃးမၼ်းၼၼ်ႉၼႃႇ။ ပေႃးၼမ်ႉမၼ်းမီးၵေႃႈ ငႃးဢမ်ႇမီးၼႃႇ၊ ပေႃးငႃးမီးၵေႃႈ ၼမ်ႉမၼ်းဢမ်ႇမီးၼႃႇ။ မိူၼ်ၼၼ်ၼင်ႇၵဝ်ႇ။ ပေႃးဢဝ်ၼမ်ႉမၼ်းမၼ်းဢွၵ်ႇၵေႃႈ ငႃးၵေႃႈႁၢႆပႅတ်ႈဢႃႈ။ ႁဵတ်ႇႁၢၵ်ႈငဝ်ႈဢၵျွင်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးဢဝ်ဢတ်ႉတဢွၵ်ႇၵေႃႈ ၸဵပ်းၼၼ်ႉၵေႃႈႁၢႆပႅတ်ႈဢႃႈ။ တုၵ်ႉၶၼၼ်ႉၵေႃႈ သုတ်းပႅတ်ႈဢႃႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးၵျၢင်ႉတိုဝ်းၵမ်ၵၼ်ယူႇၼၼ်ႉၼႆၵေႃႈ ဢတ်ႉတဝႃႈ မီးတူဝ် မီးၸႂ် မီးၸဵပ်း၊ ဢၼ်မီးတူဝ် မီးၸႂ် မီးၸဵပ်းၼႆႉ ပဵၼ်ဢတ်ႉတတိတ်ႉထိ၊ ပဵၼ်တူဝ်သမုတယသဵတ်ႈၸႃႇ၊ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ဢၼ်မေႃပွႆႇၽႃႈဝၢင်းဝႃႈ ဢမ်ႇမီးတူဝ် မီးၸႂ် ဢမ်ႇမီးၸဵပ်းၼၼ်ႉ ပဵၼ်ဢၼတ်ႉတၼၼ်ႉ ႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ။ ဢဝ်ၵွၵ်းပႅတ်ႈ တူဝ်သမုတယသဵတ်ႈၸႃႇ။ ဢၼ်ႁဝ်းမႃးႁဵတ်းၵျၢင်ႉတိုဝ်းၵမ်တြႃးၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁွင်ႉဢၼတ်ႉတဝိပသ်သၼႃႇၼႆႉ ၽိုၵ်းတႃႇတေဢဝ် ဢၼတ်ႉတ ၵွၵ်းပႅတ်ႈဢတ်ႉတ။ ၸင်ႇဝႃႈ မၼ်းမႃးတီႈတူဝ်ၵေႃႈ ၸုၼ်ႉတူဝ်၊ မႃးတီႈၸႂ်ၵေႃႈ ၸုၼ်ႉၸႂ်၊ မႃးတီႈၸဵပ်းၵေႃႈ ၸုၼ်ႉၸဵပ်း၊ ၸုၼ်ႉၸုၼ်ႉဝၢင်းဝၢင်း ၽႃႈၽႃႈ ဢၼ်ဝႃႈၼၼ်ႉ မၼ်းၸဵပ်းၵူၼ်ႈၶိုၼ်ႈမႂ်ႇ ၵႅၼ်ႇတီႈတူဝ် ဢမ်ႇၸႂ်ႈတူဝ်ၵဝ်၊ မႃးတီႈၸႂ် ဢမ်ႇၸႂ်ႈၸႂ်ၵဝ်၊ မႃးတီႈၸဵပ်း ဢမ်ႇၸႂ်ႈၸဵပ်းၵဝ်။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ်ၸဵပ်း ထမ်းၸႂ်ႁူႉၸဵပ်းပဵၼ်ဢၼတ်ႉတ၊ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ၊ ထမ်းမီးႁၼ်ၸဵပ်း ၵႅၼ်ႇတူင်ႉတွၼ်ႈ ၼိသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵရွၼ်ႇ ၶႅင်ၸူႉ တုမ်ၸပ်းယၢႆႈ ၸိုင်ၵႂႃႇပဵၼ်တုၵ်ႉ။ ထမ်းၸႂ်ႁူႉဢၼ်ၸဵပ်း ၵႅၼ်ႇတူင်ႉတွၼ်ႈ ၼိသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵရွၼ်ႇ ၶႅင်ၸူႉ တုမ်ၸပ်းယၢႆႈ ၸိုင်ၵႂႃႇပဵၼ်တုၵ်ႉၼႆႉ ပဵၼ်ဢၼတ်ႉတၼႆႉ။ ဢၼ်ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ၼႄသင် ဝူၼ်ႉၼႄသင် ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းၵေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။